ၵေႃႈ မိူၼ်ၼင်ႇဝႃႈ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ်ၶႃႈ။ ပေႃးၶႂ်ႈၽီသၢင်သတ်းၵူၼ်းႁၵ်ႉႁဝ်း မီးမဵတ်ႉတႃႇၼိူဝ်ႁဝ်း။ လႄႈ ၼႂ်းၵႂၢမ်းထၢမ်ၶေႃႈထီႉ 7 ၼႃႇ ၶေႃႈထီႉ 7 ၼႃႇၼေႃႈ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် ၸိူင်ႉၼႆၶႃႈ။ ယဝ်ႉၵေႃႈ ၵႂၢမ်းထၢမ်ၶေႃႈထီႉ 8 ၼႆႉပဵၼ်ဢၼ်ၶႃႈ ၵႆႉမီး ဢမ်ႇမီးသဵင်ၼႆဝႃႈ ထၢမ်တူၺ်းလႆႈယိၼ်းယဝ်ႉၶႃႈ။ လႆႈ မီးယူႇ ပိုတ်ႇသဵင်ႁႂ်ႈ ဢဝ်ပီႈၼွင်ႉႁဝ်းၶဝ် ပိုတ်ႇသဵင်ႁႂ်ႈ။ ဢေႃႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မိူၼ်ၼင်ႇၵႂၢမ်းထၢမ်ၼႂ်းၶေႃႈထီႉ 8 တႄႉၵေႃႈ ပဵၼ်ဢၼ်လမ်ႇလွင်ႈတႄႉတႄႉၶႃႈဢေႃႈ။ ပေႃးဝႃႈၵႆႉငိၼ်း ပေႃႈမႄႈပီႈၼွင်ႉၶဝ်ထၢမ်မႃးတီႈသြႃႇၶူးမိူင်းလီၵေႃႈဝႃႈ မိူဝ်ႈၽုၵ်ႈၼႆႉ တေႁဵတ်းၸိူင်ႉၼႆၸိူင်ႉၼႆ ၸွင်ႇတေလီၶႃႈ။ ဢမ်ႇၼၼ်ၵေႃႈ တေၶၢႆႉႁိူၼ်းႁႃႉ၊ ဢမ်ႇၼၼ်ၵေႃႈ တေပုၵ်းသဝ်ႁိူၼ်းႁႃႉ၊ ဢမ်ႇၼၼ်ၵေႃႈ တေၵႂႃႇသိုဝ်ႉၵႃးႁႃႉၼႆ တေႁဵတ်းသင်ႁဵတ်းသင် ၼႂ်းဝၼ်းမိူဝ်ႈၽုၵ်ႈၼႆႉ ၸွင်ႇတေလီၶႃႈၼႆ ၵႆႉယိၼ်းပေႃႈမႄႈပီႈၼွင်ႉၶဝ်ထၢမ်မႃး ၶိုၵ်ႉယႂ်ႇယႂ်ႇယူႇ။ ၼႆၵေႃႈ ႁဝ်းၶႃႈတေထၢမ်ပၼ် ပုၼ်ႈတႃႇဝၼ်းမိူဝ်ႈၽုၵ်ႈၼႆႉ ဢၼ်ထုၵ်ႇလီၵေႃႇၸပထမ ႁဵတ်းလွင်ႈသင် တေပဵၼ်ၽွၼ်းလီၶႃႈၼႆ ႁဝ်းၶႃႈတေထၢမ်ၼႂ်းၶေႃႈထီႉ 8 ၶႃႈၼေႃႈ။ မႄႈပီႈၼွင်ႉၶဝ် လႆႈတူၺ်းလၢႆးၵၢၼ်ၸိၼ်းသႄႇၵေႃႈ ပွင်ႇဝႃႈ ႁဝ်းၶႃႈဢမ်ႇလူဝ်ႇၵႂႃႇၸူးတီႈလႂ်သဵင်ႈ ႁဝ်းၶႃႈဢမ်ႇလႆႈၵႂႃႇသဵင်ႈငိုၼ်းထႅင်ႈၶႃႈၼေႃႈ။ ၵေႃႈႁဝ်းထွမ်ႇလၢႆးၵၢၼ်ၼႆႉၵေႃႈ ႁဝ်းၵေႃႈတွင်းဝႆႉ မိူဝ်ႈၽုၵ်ႈၼႆႉ ႁဵတ်းလႆႈႁႃႉ ဢမ်ႇႁဵတ်းလႆႈ ႁဵတ်းလီႁႃႉ ဢမ်ႇလီၼႆ ႁဝ်းတေ ဢၼ်ႁဝ်းဢၢၼ်းႁဵတ်းၼၼ်ႉ ဢၼ်ႁဝ်းဢၢၼ်းႁဵတ်းၼၼ်ႉၼႃႇ မၼ်းၵေႃႈတေပဵၼ်ၽွၼ်းလီ ပုၼ်ႈတႃႇၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းယူႇၶႃႈၼေႃႈ ၼႂ်းၶေႃႈထီႉ 8 ၶႃႈၼေႃႈ။ ယဝ်ႉၵေႃႈ ၶေႃႈထီႉ 9 ၵေႃႈတေထၢမ်ဝႃႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ မီးသင်ၽွင်ႈၼႆၶႃႈၼေႃႈ။ မဵဝ်းလႂ်ဢမ်ႇထုၵ်ႇလီႁဵတ်းၼႃႇ မဵဝ်းလႂ်ထုၵ်ႇလီဝႄႈ မဵဝ်းလႂ်ဢမ်ႇထုၵ်ႇလီႁဵတ်းၼႆၵေႃႈ တေပႃးၼႂ်းၶေႃႈထီႉ 9 ၶႃႈ။ ပဵၼ်လွင်ႈၵူၼ်းယိင်း ၸိူဝ်းပႃးတွင်ႉပႃးသၼ်ႇထေႇ မႄႈမၢၼ်းၶဝ် လူဝ်ႇလႆႈဝႆႉသတိဝီႇရိယ တီႈလႂ်လၢႆလၢႆၶႃႈ။ ၸိူင်ႉၼႆ တေ ႁဝ်းၶႃႈတေထၢမ်ၸိၼ်းသႄႇ ထၢမ်မိူဝ်ႈၼႆႉ ပုၼ်ႈတႃႇၸႂ်ႉမိူဝ်ႈၽုၵ်ႈၶႃႈၼေႃႈ။ ယဝ်ႉၵေႃႈ ၼႂ်းၶေႃႈထီႉ 11 ၵေႃႈ မဵဝ်းဢၼ်မႄႈၵူႈၵေႃႉ လူဝ်ႇလႆႈသင်ႇသွၼ်လုၵ်ႈၸၢႆးၸဝ်ႈၵဝ်ႇၼၼ်ႉ မီးသင်လၢႆလၢႆၶႃႈၼႆ ႁဝ်းၶႃႈတေထၢမ်ၸိၼ်းသႄႇ လၢတ်ႈပၼ်တၢင်းႁူႉ တွၼ်ႈပၼ်ပေႃႈမႄႈပီႈၼွင်ႉႁဝ်းၶဝ် လႆႈထွမ်ႇလႆႈယိၼ်းၸွမ်းၵၼ်ၶႃႈ။ ၼၼ်ႉၵေႃႈ ပေႃးၸိၼ်းသႄႇႁဝ်းၶႃႈတၼ်းၵေႃႈ ၸိူၼ်းၸိၼ်းသႄႇႁဝ်းၶႃႈ မႃးၼင်ႈဢုပ်ႇၸွမ်းပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶူးမိူင်းလီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈ။ ဢဝ်လႃႈ ၸိၼ်းသႄႇၵေႃႈ လႆႈၵႂႃႇၸတ်းႁူင်းၸုၺ်ႉပၼ် ပီႈၼွင်ႉပႅင်းၶွၵ်ႉ မိူၼ်ႁဝ်းလႆႈထၢႆႇထွတ်ႈသူတ်းၼႄၼၼ်ႉၶႃႈၼေႃႈ။ ၵေႃႈလႆႈၵႂႃႇတူၺ်းပေႇတၢင်ႇပၼ် ပီႈၼွင်ႉပႅင်းၶွၵ်ႉၶဝ်ၵေႃႈ တဵမ်တဵမ်ထူၼ်ႈထူၼ်ႈၶႃႈ။ 9 ၶိုၼ်း 10 ဝၼ်းၼႃႇႁႃႉ။ ၵေႃႈမိူဝ်ႈၼႆႉၵေႃႈ မိုဝ်ႉၵေႃႈတၼ်း ဝၼ်းၵေႃႈလီ မီးမင်ႇၵလႃႇ လႆႈႁွတ်ႈၽႅဝ်မႃး ဢွင်ႈတီႈထၢႆႇထွတ်ႈသူတ်း ဢွပ်ႉၾိတ်ႉၸိၼ်းသႄႇၼႆႉၶႃႈၼေႃႈ။ ၵေႃႈၸိၼ်းသႄႇၵေႃႈ ပွၵ်ႈမႃး ပိၵ်ႉပွၵ်ႈဝၢႆႇသၢႆၶိုၼ်းမႃး မႃးၽႅဝ်တီႈဢွပ်ႉၾိတ်ႉၸိၼ်းသႄႇ မႃးၽႅဝ်ၵဵင်းမႆႇယဝ်ႉၼေႃႈ။ ပေႃးပေႃႈမႄႈပီႈၼွင်ႉၵေႃႉလႂ် ၶႂ်ႈၸႂ်ႉပေႃႇရိၵၢၼ် ၶႂ်ႈတူၺ်းပေႇတၢင်ႇ ဝႃႈတေၵိၼ်ၵၢၼ်ႁင် ဢမ်ႇၼၼ်ၵေႃႈ ၶႂ်ႈၸတ်းႁူင်းၸုၺ်ႉ လၢၼ်ႉၵႃႉလၢၼ်ႉၶၢႆ ၸတ်းႁူင်းၸုၺ်ႉ တီႈႁေႃတီႈႁိူၼ်းၼႆႉ ႁိူၼ်းၶိုၼ်ႈယႂ်ႇမႂ်ႇသုင်ၼႆၵေႃႈ ၸိူၼ်းၸိၼ်းသႄႇလႆႈၶႃႈၼေႃႈ။ တိတ်းတေႃႇမႃးလႆႈၶႃႈ။ ဢဝ်လႃႈၶႃႈ ၶူးႁဝ်းပႂ်ႉထွမ်ႇၸွမ်းၵၼ်ဝႃႈ ၶူးမိူင်းလီမိူဝ်ႈၼႆႉ တေႁၢင်ႈႁႅၼ်းၶေႃႈထၢမ်သင် ဢဝ်မႃးတွင်ႈထၢမ်ၸိၼ်းသႄႇၶႃႈၼေႃႈ။ ယဝ်ႉၵေႃႈ ၸိၼ်းသႄႇတေၸွႆႈၵႄႈလိတ်ႈပၼ် ႁႂ်ႈၸႅင်ႈၸႅင်ႈလႅင်းလႅင်းၶႃႈ။ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉလႄႈ ဢူၺ်းလီ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄႇၶႃႈ။ မိူဝ်ႈၼႆႉဝၼ်းထီႉ 30 10 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 8 မူင်းၵၢင်ၶမ်ႈၶႃႈ။ ထၢမ်တွပ်ႇပၼ်ႁႃၵူႈ ႁႂ်ႈၸႅင်ႈၸႅင်ႈလႅင်းလႅင်းၼႆၶႃႈၼေႃႈ။ ႁူဝ်ၶေႃႈမီးၼင်ႇပႃႈတႂ်ႈၼႆႉၶႃႈ။ ၵႂၢမ်းထၢမ်မိူၼ်ၼင်ႇဝႃႈ ၶေႃႈထီႉၼိုင်ႈ မိူဝ်ႈၽုၵ်ႈပဵၼ်ဝၼ်းတူဝ်သတ်းဢီႈသင်လၢႆလၢႆၶႃႈ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼႆၼၼ်ႉၶႃႈ။ မိူဝ်ႈၽုၵ်ႈၶႃႈ ပဵၼ်ဝၼ်းထီႉ 31 ၼႃႇႁႃႉ 10 လိူၼ် 2000 မိူဝ်ႈၽုၵ်ႈၼႆႉ တၢင်းၶႄႇပိူၼ်ႈႁွင်ႉဝႃႈ ပဵၼ်ဝၼ်းဝူဝ်း။ ဝၼ်းဝူဝ်းလႄႈ တင်းပႄႉ ဢမ်ႇမႅၼ်ႈၵၼ်ၶႃႈ။ ၵွပ်ႈၼၼ်ၼႃႇႁႃႉ ဝူဝ်းသမ်ႉပဵၼ်ထၢတ်ႈလိၼ် ပႄႉၵေႃႈသမ်ႉပဵၼ်ထၢတ်ႈလိၼ်ၼႃႇႁႃႉ။ ၵူၺ်းၵႃႈ ဝူဝ်းၼႆႉပဵၼ်ထၢတ်ႈလိၼ်ဢူမ်ၼမ်ႉ ပႄႉၼႆႉပဵၼ်ထၢတ်ႈလိၼ်ဢူမ်ၾႆး။ ၼမ်ႉလႄႈၾႆးၼႆႉမၼ်း ၼႃႇႁႃႉ လိၼ်တေႃႇလိၼ်သမ်ႉဢမ်ႇမႅၼ်ႈၵၼ်ထႅင်ႈၼႃႇႁႃႉ။ ၵမ်းၼႆႉ ႁဝ်းတေမႃးတူၺ်း မိူဝ်ႈၽုၵ်ႈ ပဵၼ်ဝၼ်းဝူဝ်း ဢၼ်သမ်ႉပဵၼ်ဝၼ်းပႄႉ သတ်းသီႇၶႃမိူၼ်ၵၼ်ၼၼ်ႉ ပွင်ႇဝႃႈၶႃႈ။ မိူဝ်ႈၽုၵ်ႈ ၵူၼ်းၼႆႉ တေလိူဝ်ၵႂၢမ်းဝႆႉဢိတ်းၼိုင်ႈ။ ၵူၼ်းဢၼ်ၵိူတ်ႇမိူဝ်ႈၽုၵ်ႈ ဢမ်ႇၼၼ်ၵေႃႈ ၼႂ်းဝၼ်းမိူဝ်ႈၽုၵ်ႈၼႃႇ ၵူၼ်းဢၼ်ၵိူတ်ႇပဵၼ်ပီတူဝ်သတ်းၼႆႉ ဢၼ်ပဵၼ်ဝူဝ်းလႄႈပႄႉၼႆႉ မေႃတိုဝ်ႉဢိတ်းၼိုင်ႈ။ ပေႃးတိုဝ်ႉပဵၼ်ၸိုင် ဢမ်ႇဢဝ်ၵႂၢမ်း၊ ပေႃးဢမ်ႇဢဝ်ၵႂၢမ်းၵေႃႈ တေမီးလွင်ႈၽိတ်းလွင်ႈထဵင် လွင်ႈပွင်ႉလွင်ႈလႃႇ။ ပေႃးပဵၼ်လုၵ်ႈၵေႃႈ ပေႃးလိူဝ်ၵႂၢမ်းပေႃႈမႄႈၵေႃႈ လႃႇၵေႃႈမႃးၼၼ်ႉၼႃႇ ၵမ်းလႃႇ။ ဢၼ်ႁဝ်းသိၼ်ၸႂ်ၶႂ်ႈလၢတ်ႈတႄႉ မိူဝ်ႈၽုၵ်ႈ ၽႂ်ၵိူတ်ႇပီသတ်းဢၼ်ပဵၼ်တူဝ်ဝူဝ်း ၽႂ်ၵိူတ်ႇပီသတ်းဢၼ်ပဵၼ်တူဝ်ပႄႉ သွင်ပီတူဝ်သတ်းၼႆႉ လူဝ်ႇလႆႈဝႆႉသတိယႂ်ႇယႂ်ႇၼမ်ၼမ် ၼႂ်းၵၢၼ်တီႈတေဢုပ်ႇ တေလၢတ်ႈ တေပၢႆးဝူၼ်ႉတူဝ်ၵဝ်ႇၵေႃႈ လူဝ်ႇလႆႈထတ်းသၢင်လီလီၼႃႇ။ ၸၢင်ႈဝူၼ်ႉၽိတ်း ဝူၼ်ႉပိူင်ႈၵႂႃႇ၊ ၸၢင်ႈႁဵတ်းၽိတ်းႁဵတ်းပိူင်ႈၵႂႃႇ၊ ၸၢင်ႈလၢတ်ႈၽိတ်းလၢတ်ႈပိူင်ႈၵႂႃႇၼႃႇႁႃႉ၊ ၸၢင်ႈႁဵတ်းၽိတ်းႁဵတ်းပိူင်ႈၵႂႃႇ။ ၼႆႉႁဵတ်းၸိူင်ႉႁိုဝ်ၼႆ ပေႃးႁဝ်းလူဝ်ႇႁဵတ်းၵၢၼ်သင်ၵေႃႈယဝ်ႉ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ဝႄႈလႆႈဝႄႈ ဝႄႈဢမ်ႇလႆႈ ဝူၼ်ႉယဝ်ႉဝူၼ်ႉထႅင်ႈ ဝူၼ်ႉထွၵ်ႇဝူၼ်ႉထွၵ်ႇ။ ပေႃးဝူၼ်ႉထွၵ်ႇဝူၼ်ႉထွၵ်ႇၵေႃႈ ယင်းဝူၼ်ႉပႆႇပွင်ႇတူဝ်ၵေႃႈ ဝူၼ်ႉလၢႆလၢႆပဵၼ်ႇၼႃႇႁႃႉ။ ဢဝ်လႃႈ ၼႂ်းဝၼ်းမိူဝ်ႈၽုၵ်ႈ ဢၼ်လူဝ်ႇမီးသတိၼၼ်ႉ ပဵၼ်ပီသတ်း ဢၼ်ပဵၼ်တူဝ်ဝူဝ်းလႄႈပႄႉၶႃႈ။ သွင်ပီၵိူတ်ႇၼႆႉၶႃႈ လူဝ်ႇလႆႈမီးသတိ ယႂ်ႇယႂ်ႇၼမ်ၼမ် ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈ ၶူးမူႇလီၶႃႈ။ ဢေႃႈၶႃႈ ၼႂ်းၵႂၢမ်းထၢမ်ၶေႃႈထီႉသွင်ၶႃႈ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင်ၼႆၶႃႈ။ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈၶမ်းလဵၵ်ႉၶႃႈဢေႃႈ။ ထၢတ်ႈၶမ်းလဵၵ်ႉၼႆႉ ပဵၼ်ၸိူင်ႉႁိုဝ်ၼႆ ထၢတ်ႈၶမ်းၼၼ်ႉလဵၵ်ႉၼႆႉ ပဵၼ်ဢၼ်လွင်ႈႁၢင်ႈလီႁၢင်ႈလဝ်းတင်းသဵင်ႈ၊ လွင်ႈႁိူဝ်ႈႁိူင်းပိူင်းသႂ်တင်းသဵင်ႈ၊ လွင်ႈသၢင်ႈလၢင်းပၢင်ႇၸႅင်ႈလႅင်းတႃတင်းသဵင်ႈ။ ၵွပ်ႈၼၼ် ၼႂ်းဝၼ်း ပေႃးသင်ဝႃႈ ၶႂ်ႈႁႂ်ႈပဵၼ်ၽွၼ်းလီတႃႇတူဝ်ၸဝ်ႈၵဝ်ႇမၼ်းၸိုင် ႁဝ်းလူဝ်ႇလႆႈႁဵတ်းႁၢင်ႈၽၢင်လၢင်းတူဝ်ၸဝ်ႈၵဝ်ႇၼႆႉ ဢမ်ႇဝႃႈ သႂ်ႇသိူဝ်ႈၶူဝ်းၵေႃႈလီ ၼႃႈတႃၵေႃႈလီ လူဝ်ႇႁႂ်ႈမၼ်းႁိူဝ်ႈဝႆႉ၊ ပိုတ်ႇၼႃႈၽၢၵ်ႇႁႂ်ႈပၢင်ႇဝႆႉ၊ သႂ်ႇသိူဝ်ႈၶူဝ်းႁႂ်ႈႁၢင်ႈလီႁၢင်ႈလဝ်းဝႆႉ။ မိူဝ်ႈၽုၵ်ႈ ပေႃးႁဝ်း ၶူဝ်းယွင်ႈ ၼုင်ႈယွင်ႈ ႁႂ်ႈမၼ်းႁၢင်ႈလီႁၢင်ႈလဝ်း ႁဵမ်ၵႃႈ ပိုတ်ႇပႃးသီၼႃႈမွၵ်ႇတႃႁႄႉၼႆၵေႃႈ လွင်ႈၽွၼ်းလီမင်ႇၵလႃႇ တေပေႃႇမီးမႃးတီႈ ဢၼ်ၵၢၼ်ႁဵတ်းၵၢၼ်သၢင်ႈ ၵၢၼ်ႁႃၵိၼ်ၶွင်ႁဝ်းၼၼ်ႉၶႃႈၼေႃႈ။ မီးၸိူင်ႉၼၼ်ၼႆၶႃႈ။ ပဵၼ်ထၢတ်ႈၶမ်းလဵၵ်ႉၶႃႈ မိူဝ်ႈၽုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းလီၶႃႈ။ ၵမ်းၼႆႉ ၵႂၢမ်းထၢမ်ၶေႃႈထီႉသၢမ်ၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ။ ပေႃးၵူၼ်းၸိူဝ်းဢၼ်ႁႅင်းထၢတ်ႈၸႂ်တူၵ်း ဢမ်ႇၼၼ်ၵေႃႈ ၵူၼ်းၸိူဝ်းပၢႆးယူႇလီၶဝ် ယုပ်ႈယွမ်းၸိူဝ်းၼၼ်ႉၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီသႂ်ႇသီၶၢဝ် မိူၼ်သိၼ်သႄႇသႂ်ႇၼႆၶႃႈၼေႃႈ။ ပေႃးဝႃႈ ၶႂ်ႈႁႂ်ႈ မိူၼ်ၼင်ႇၶေႃႈထၢမ် ၶူးမိူင်းလီထၢမ်ၶဝ်ႈမႃးၼၼ်ႉၼေႃႈ၊ ပေႃးၶႂ်ႈပဵၼ်ၼင်ႇၼၼ်ၵေႃႈ သႂ်ႇသိူဝ်ႈၶူဝ်းသီၼႆၶႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉသီႇၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈၽီၵူၼ်းမီး။ မိူဝ်ႈၽုၵ်ႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်းသီလမ်ၶႃႈ။ သီ သႂ်ႇလႆႈသၢမ်သီၼႆႉၵေႃႈ တေပဵၼ်ၼင်ႇၶေႃႈထၢမ် တီႈၶူးမိူင်းလီထၢမ်ၶဝ်ႈမႃးၼၼ်ႉၶႃႈ ၼႂ်းဝၼ်းမိူဝ်ႈၽုၵ်ႈ။ ၵႂၢမ်းထၢမ်ၶေႃႈထီႉႁႃႈၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ ၵႃႉၶၢႆမီးၼမ်ႉမျၢတ်ႈၼမ်ႉတူဝ်းၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်း ဢၼ်ပဵၼ်သီလႅင်ၶႃႈ သီၶွင်ႇၼႃႇႁႃႉ ယဝ်ႉၵေႃႈ သီၵမ်ႇ ပိူၼ်ႈႁွင်ႉဝႃႈ သီမူင်ႈၼၼ်ႉၶႃႈၼေႃႈ။ ပေႃးၶႂ်ႈလႆႈၼမ်ႉမျၢတ်ႈၼမ်ႉမၢၼ် ၼႂ်းၵၢၼ်ႁိမႃးၵႃႉၶိုၼ်ႈ ပၢႆးမၢၵ်ႈမီးၶွင်ႁဝ်းၼၼ်ႉၼေႃႈ မိူၼ်ၼင်ႇၶေႃႈထၢမ် တီႈၶူးမိူင်းလီထၢမ်ၶဝ်ႈမႃးၼၼ်ႉၶႃႈ ၼႃႇႁႃႉ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉႁူၵ်းၶႃႈ။ မိူဝ်ႈၽုၵ်ႈၼႆႉ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ်ၶႃႈ ပေႃးၶႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇႁၵ်ႉၼႆဢေႃႈၶႃႈ။ ၸဵင်ႇၸၢၼ်းဝၼ်း ၶိုဝ်းၶႃႈ ပေႃးၵႂႃႇၸဵင်ႇၸၢၼ်းဝၼ်းတူၵ်း သိုဝ်ႈသိုဝ်ႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ တေပဵၼ်ၼင်ႇၶေႃႈထၢမ် တီႈၶူးမိူင်းလီထၢမ်ၶဝ်ႈမႃးၼၼ်ႉၶႃႈ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉၸဵတ်းၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ်ၶႃႈ ပေႃးၶႂ်ႈၵႃႉမျၢတ်ႈ ၶၢႆမၼ် ၶၢႆၶူဝ်း မီးၼမ်ႉမျၢတ်ႈၼမ်ႉတူဝ်းၶႃႈ။ မိူဝ်ႈၽုၵ်ႈၶႃႈ ထုၵ်ႇလီဢွၵ်ႇႁေႃ ဢွၵ်ႇႁိူၼ်း ဢွၵ်ႇတႃႈဢွၵ်ႇတၢင်း ၵႂႃႇၸူးၽၢႆႇတၢင်းဢွၵ်ႇသိုဝ်ႈသိုဝ်ႈၶႃႈ။ တေပဵၼ်မိူၼ်ၼင်ႇၶေႃႈထၢမ် တီႈၶူးမိူင်းလီထၢမ်ၶဝ်ႈမႃးၼၼ်ႉၶႃႈ။ ၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉ 8 ၶႃႈ။ မိူဝ်ႈၽုၵ်ႈ ဝၼ်းမိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈသင် ႁႂ်ႈပဵၼ်မင်ႇၵလႃႇလႄႈ ပၼ်ၽွၼ်းလီပုၼ်ႈတႃႇတူဝ်ႁဝ်းၶႃႈၶႃႈ။ မိူဝ်ႈၽုၵ်ႈၼႆႉ တၢင်းၶႄႇပိူၼ်ႈႁွင်ႉဝႃႈ ပဵၼ်ဝၼ်းၽဵင်ႇယိၵ်ႈၼႃႇ။ ထွမ်ႇလီလီၶႃႈၼေႃႈ။ တၢင်းၶႄႇပိူၼ်ႈႁွင်ႉ တၢင်းပေႇတၢင်ႇၶႄႇႁဝ်း ပိူၼ်ႈႁွင်ႉဝႃႈ ပဵၼ်ဝၼ်းၽဵင်ႇယိၵ်ႈ။ ဝၼ်းၽဵင်ႇယိၵ်ႈၼၼ်ႉ ငႅပ်ႈၵူၼ်းလၵ်ႉၵေႃႈ ယင်းငႅပ်ႈဢမ်ႇလႆႈဢႃႈ၊ ငႅပ်ႈၵူၼ်းလၵ်ႉၵေႃႈ ယင်းငႅပ်ႈၽိတ်းဢႃႈ၊ ငႅပ်ႈဢမ်ႇထုၵ်ႇၼႃႇ။ ၼၼ်ႉပွင်ႇဝႃႈသင်ၶႃႈ။ ပွင်ႇဝႃႈ မိူဝ်ႈၽုၵ်ႈၼႆႉ ႁဝ်းတေ ပၢတ်ႇၼိူဝ်ႉထိုဝ်ပႅတ်ႈ ဢၼ်ပဵၼ်ယေႃးၵႃႇႁၢႆႉၵေႃႈလီ၊ ဢမ်ႇၼၼ်ၵေႃႈ ၵၢၼ်ၵူႈမဵဝ်းမဵဝ်း ဢၼ်ႁဝ်းႁဵတ်းၼၼ်ႉၵေႃႈ ၸၢင်ႈပဵၼ်ၵႂႃႇလႆႈလူၺ်ႈလီၼႃႇႁႃႉ။ လွင်ႈၵၢၼ်ဢၼ်တေယူတ်းယႃတူဝ်ၸဝ်ႈၵဝ်ႇၼၼ်ႉ ဢမ်ႇၼၼ်ၵေႃႈ ၼႃႇ ၼႂ်းၵၢၼ်တီႈႁဝ်းတေၽိုၵ်းမႅဝ်း ဢမ်ႇၼၼ်ၵေႃႈ သွၼ်မႃ သွၼ်မႅဝ်း သွၼ်သတ်း သွၼ်ႁႂ်ႈၶဝ်ႁူႉၵႂၢမ်းၵူၼ်း သွၼ်ႁႂ်ႈၶဝ် ပေႃးႁဝ်းလၢတ်ႈသင်လႆႈ ႁႂ်ႈၶဝ်ႁဵတ်းၸွမ်းၼင်ႇ ဢၼ်ၵၢင်ၵႂႃႇလႆႈၼၼ်ႉ ၵေႃႈပုၵ်ႈပဵၼ်ဝၼ်းလီ တီႈတႄႇၸႃႉပထမ ၵေႃႇတင်ႈလႄႈ သွၼ်ၵႂႃႇ ယဝ်ႉသွၼ်ပိၺ်ႇၺႃႇၵေႃႈလီၼေႃႈ။ ယဝ်ႉၵေႃႈပဵၼ်ဝၼ်းတီႈၼႃႇႁႃႉ တီႈႁဝ်းတေ မင်ႇၵလႃႇသွင်ႇၵိၼ်ၶႅၵ်ႇၼၼ်ႉၵေႃႈလႆႈၶႃႈၼႃႇ ဝၼ်းမိူဝ်ႈၽုၵ်ႈၼၼ်ႉ။ ၵူၺ်းၼႃႇႁႃႉ ဢၼ်ႁဵတ်းလႆႈထႅင်ႈမီးသင်ၼႆ မီးၵေႃႇသၢင်ႈၵေႃႈႁဵတ်းလႆႈ ငၢၼ်းသူပ်းၵေႃႈ တေႃႇတႄႉၵႂႃႇလႆႈၼႃႇႁႃႉ တေႃႇတႄႉႁဵတ်းလႆႈ။ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ၵွပ်ႈပိူဝ်ႈပဵၼ်ဝၼ်းၽဵင်ႇယိၵ်ႈ ဝၼ်းၽဵင်ႇယိၵ်ႈၼႆႉ တီႈပွင်ႇဝၼ်းၼႆႉ ပိူၼ်ႈႁွင်ႉဝႃႈ လွင်ႈႁၢႆႉႁိုဝ် လွင်ႈလီႁိုဝ် လွင်ႈသုင်ႁိုဝ် လွင်ႈတႅမ်ႇႁိုဝ် ၵႂၢမ်းဝႃႈၽဵင်ႇၼႆႉ တီႈပွင်ႇဝႃႈပဵၼ်ထမ်ႇမတႃႇ။ ထမ်ႇမတႃႇၼၼ်ႉ ပွင်ႇဝႃႈ ဢမ်ႇလီ ဢမ်ႇႁၢႆႉ။ ဢၼ်ၼၼ်ႉ ၶေႃႈၵႂၢမ်း ဢၼ် ၽဵင်ႇပဵင်းပၼ်ႁဝ်း ၶေႃႈၵႂၢမ်းထူဝ်ႈပႆၼၼ်ႉ ဝႃႈတေပဵၼ်ၵၢၼ် ဝႃႈတေပဵၼ်ၵၢၼ်ဢထိတ်ႉထၢၼ်ႇၽႃႇဝၼႃႇ ဝႃႈတေပဵၼ်ၵၢၼ်ဢွၵ်ႇတႃႈဢွၵ်ႇတၢင်းႁႃငိုၼ်းၶမ်း ဝႃႈတေပဵၼ်ၵၢၼ်မင်ႇၵလႃႇ တႅင်ႇငၢၼ်း ၸွမ်းၼႆႉ ၸႂ်ႉဝၼ်းၽဵင်ႇယိၵ်ႈၵေႃႈလႆႈမိူၼ်ၵၼ်။ ဢၼ်ႁဵတ်းလႆႈလိူဝ်သေၼၼ်ႉၵေႃႈမီး တႃးသီႁေႃ တႃးသီႁိူၼ်း တႃးသီႁူဝ်ႉ တႃးသီႁၢဝ်း တႃးသီၵမ်ႇၽႅင်း ၼႃႇ ယဝ်ႉၵေႃႈ ၶုတ်းလိၼ်ၵေႃႈယင်းလႆႈ ၽင်သူပ်း ၽင်ႁူၵ်ႈ ၽင်ႁႄႇ ၽင်ၵူၼ်းတၢႆၵေႃႈယင်းလႆႈ။ ဢမ်ႇၼၼ်ၵေႃႈ ပိုတ်ႇသႅင်ႇ ပိုတ်ႇလၢၼ်ႉ ဝၢင်းတဵင်းၵေႃႈယင်းလႆႈ။ ဢၼ်ၼႆႉပဵၼ်လွင်ႈလီ တီႈတေၵေႃႇၸႃႉပထမ ႁဵတ်းဝၼ်းမိူဝ်ႈၽုၵ်ႈ။ တႄႇၵေႃႈယႃႇလိုမ်း လီၵေႃႈဢမ်ႇၸႂ်ႈလီတႄႉတႄႉ ႁၢႆႉၵေႃႈဢမ်ႇၸႂ်ႈႁၢႆႉတေႃႇတေႃႇ။ ၵွပ်ႈၼၼ်ၼႆႉ မၼ်းတေပဵၼ်ထမ်ႇမတႃႇ ႁၢႆႉႁႃႉ လီႁႃႉ မၼ်းပဵၼ်ထမ်ႇမတႃႇ။ မၼ်းမီးယၢင်ႇတီႈႁၼ်ၸႅင်ႈဝႃႈ လီတႄႉတႄႉ ႁၢႆႉၼႃႇၼႃႇ မၼ်းမီးပဵၼ်လွင်ႈထမ်ႇမတႃႇ ၵႃႈၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈၼေႃႈ။ မီးၸိူင်ႉၼႆၶႃႈ ၶူးမိူင်းလီ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉ 9 ၶႃႈ။ မိူဝ်ႈၽုၵ်ႈ ဝၼ်းမိူဝ်ႈၽုၵ်ႈၼႆႉ ဢၼ်ဢမ်ႇထုၵ်ႇလီႁဵတ်း ၸၢင်ႈမီးသင်လၢႆလၢႆၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ဢမ်ႇထုၵ်ႇလီႁဵတ်းၼႃႇႁႃႉ ၵၢၼ်ၽုၵ်ႇသွမ်ႈတင်းသဵင်ႈၶႃႈ။ ၵၢၼ်ၽုၵ်ႇသွမ်ႈ ၵူႈမဵဝ်းမဵဝ်းၶႃႈ ဢမ်ႇထုၵ်ႇလီၵေႃႇၸႃႉပထမ တႄႇတင်ႈႁႂ်ႈလႆႈႁဵတ်းၼႃႇႁႃႉ။ ပေႃးႁဵတ်းမႃးၵူႈဝၼ်းတႄႉ ဢမ်ႇပဵၼ်သင်။ ၵူၺ်းၵႃႈ ပေႃးတေၵေႃႇၸႃႉပထမ တႄႇတင်ႈႁဵတ်းဝၼ်းမိူဝ်ႈၽုၵ်ႈၼၼ်ႉ ဢမ်ႇထုၵ်ႇလီႁဵတ်းၶႃႈၼႃႇႁႃႉ။ မီးၸိူင်ႉၼင်ႇၼႆၶႃႈ ၶူးမိူင်းလီ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉ 10 ၶႃႈ။ ၽူႈယိင်း ၵူၼ်းယိင်းၸိူဝ်းပႃးတွင်ႉပႃးသၼ်ႇထေႇ မႄႈမၢၼ်းၶဝ် လူဝ်ႇလႆႈသတိဝီႇရိယ မီးသင်လၢႆလၢႆၶႃႈ။ မီးသွင်လွင်ႈၶႃႈ။ ၼိုင်ႈ တီႈလပ်းသိင်ႇတင်းသဵင်ႈ ၵူဝ်းတၢင်း တီႈၵဵပ်းၶူဝ်းၶွင် ယႃႇပေၵႂႃႇၸမ်ၶႃႈ ၼႂ်းဝၼ်းမိူဝ်ႈၽုၵ်ႈ။ သွင် ယႃႇပေတမ်ၶူၵ်ႉ ၼမ်ႉမီႇ ၽၵ်းၵီႈ ၸၵ်းၶႆး ႁၢင်ႈၵေႃႈ ယႃႇပေတမ်ၶႃႈ။ ၶူၵ်ႉ ႁၢင်ႈၵေႃႈ ယႃႇပေၵႂႃႇတမ်မၼ်းၶႃႈ ၼႂ်းဝၼ်းၽုၵ်ႈၼၼ်ႉ။ ပေႃးဝႄႈသွင်လွင်ႈၼႆႉၵေႃႈ လုၵ်ႈၼႂ်းတွင်ႉ တူဝ်ၸဝ်ႈၵဝ်ႇ ဢၼ်ပဵၼ်မႄႈပႃးတွင်ႉၼၼ်ႉၵေႃႈ တေပူၼ်ႉၽေးလႆႈၶႃႈ။ မီးၸိူင်ႉၼႆၼႃႇၶႃႈ ၶူးမိူင်းလီ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉ 11 ၶႃႈ။ ဢေႃႈၶႃႈ။ မဵဝ်းဢၼ်တီႈမႄႈၵူၼ်းၵူႈၵေႃႉ လူဝ်ႇလႆႈသွၼ်ပၼ်လုၵ်ႈၸၢႆးၸဝ်ႈၵဝ်ႇၼၼ်ႉ မီးသင်လၢႆလၢႆၶႃႈ။ မဵဝ်းဢၼ် တီႈမႄႈၵူႈၵေႃႉ တီႈမႄႈၵူႈၵေႃႉ လူဝ်ႇလႆႈသွၼ်ပၼ်လုၵ်ႈၸၢႆးၸဝ်ႈၵဝ်ႇၼၼ်ႉ တီႈတႄႉတႄႉၼႆႉ သွၼ်လႆႈတင်းၸၢႆးလႄႈယိင်းဢႃႉၼေႃႈ။ ၶႃႈ မၼ်းမီးယူႇ 15 မဵဝ်းၶႃႈ ၶူးမိူင်းလီ။ ၶႃႈ ၼႃႇႁႃႉ။ ၶေႃႈထီႉ 1 ၶေႃႈထီႉ 1 ႁွၼ်ႉႁဝ်းလူဝ်ႇသွၼ်ၶဝ်ၼၼ်ႉၼႃႇႁႃႉ လူဝ်ႇသွၼ်ႁႂ်ႈၶဝ်လဵၼ်ႈၵီႇလႃး။ ၵႂၢမ်းဝႃႈၵီႇလႃးၼႆႉ မၼ်းမိူၼ်ၼင်ႇ ၵၢၼ်လဵၼ်ႈဢဵင်ႇၶႄႉမဵဝ်းၼိုင်ႈ။ ၵွပ်ႈသင် ၶေႃႈထီႉ 1 ၼႆႉ ႁဝ်းတေၶႂ်ႈသွၼ်ႁႂ်ႈၶဝ်ႁူႉ လႆႈႁဵၼ်းႁူႉဝႃႈ ႁဝ်း ၵၢၼ်ႉႁႂ်ႈမိူၼ်ၼင်ႇ ပဵၼ်ၵူၼ်းမီးသၵ်ႉသီ။ ၵႂၢမ်းဝႃႈသၵ်ႉသီၼၼ်ႉၼႃႇ ၽုင်း ၵေႃႈ မိူၼ်ၼင်ႇၵူၼ်းမီးၽုင်း ၼႃႇႁႃႉ။ ၼၼ်ႉပွင်ႇၵႂႃႇထိုင်ႁင်ၼႆ ပွင်ႇၵႂႃႇထိုင်တီႈဝႃႈ ႁဝ်းလူဝ်ႇၶတ်းၸႂ် ႁဝ်းလူဝ်ႇၽိုၵ်းတဵမ်တီႈ ပိူဝ်ႈႁႂ်ႈလႆႈမႃး ဢၼ်ပိူၼ်ႈႁွင်ႉဝႃႈ လွင်ႈဢွင်ႇမၢၼ် ၼႃႇႁႃႉ။ ႁူဝ်ယဝ်ႉၵေႃႈ ယၢင်ႇၶႃႈ ၵၢၼ်တီႈဢဵင်ႇၶႄႉၵၼ်ၼႆႉ ႁဝ်းလူဝ်ႇသွၼ်ႁႂ်ႈလုၵ်ႈဢွၼ်ႇႁူႉၸၵ်း ၼႂ်းၵၢၼ်တီႈႁဝ်းတေၶဝ်ႈၵႄႈၵူၼ်းတင်းၼမ် ၶဝ်ႈၵႄႈသင်ၶူမ်းၵူၼ်း မူႇၼႃႇ မူႇၸုမ်းၼမ် မူႇၸုမ်းယႂ်ႇ ၼႃႇ။ ပေႃးၼၼ် ၶေႃႈတူဝ်ၼိုင်ႈ ၶေႃႈထီႉၼိုင်ႈ လူဝ်ႇႁႂ်ႈၶဝ်လဵၼ်ႈၵၢၼ်ၵီႇလႃး ဢမ်ႇၼၼ်ၵေႃႈ ပိူၼ်ႈႁွင်ႉၵၢၼ်ဢဵင်ႇၶႄႉ ပိူဝ်ႈႁႂ်ႈၶဝ်ႁူႉၸၵ်းၵၢၼ်ႉ လႄႈ ႁူႉၸၵ်းပႄႉ ၼႃႇႁႃႉ။ ၼႃႇ တေႁဵတ်းႁႂ်ႈၶဝ်ႁူႉၸိုင် ၵေႃႈတေႁဵတ်းႁႂ်ႈၶဝ်ႁူႉဝႃႈ ပေႃးၶဝ်ၵၢၼ်ႉပိူၼ်ႈ ၶဝ်လူဝ်ႇၽိုၵ်းၼမ်ၼမ် ပေႃးၶႂ်ႈပႄႉပိူၼ်ႈ ၼႃႇႁႃႉ။ မၼ်းတေပၼ်ႁႂ်ႈၶဝ်မီးတၢင်းၶတ်းၸႂ် တႃႇတေဢွင်ႇမၢၼ် ၼႂ်းၸၢတ်ႈပၢၼ်ၶဝ်ၼၼ်ႉ ၼႃႇႁႃႉ။ ယဝ်ႉၵေႃႈ ၶေႃႈထူၼ်ႈသွင် ၶေႃႈထူၼ်ႈသွင် ဢၼ်ႁဝ်းပဵၼ်မႄႈ လူဝ်ႇလႆႈသွၼ်လုၵ်ႈၼၼ်ႉ ၼႃႇႁႃႉ။ လူဝ်ႇသွၼ်လုၵ်ႈႁႂ်ႈမေႃၵဵပ်းငိုၼ်း တႄႇမိူဝ်ႈၶဝ်ၵေႃႉလဵၵ်ႉ။ ႁဝ်းလူဝ်ႇသွၼ်ႁႂ်ႈၶဝ်မေႃၵဵပ်းငိုၼ်း တႄႇမိူဝ်ႈၵေႃႉလဵၵ်ႉလဵၵ်ႉ ၶဝ်တေလႆႈႁူႉၵႃႈၶၼ်ၶွင်ငိုၼ်း ယဝ်ႉၵေႃႈ တေဢမ်ႇလႆႈၸႂ်ႉငိုၼ်းပူၼ်ႉတူဝ် ၼႃႇ။ ၼႃႇႁႃႉ။ ၶေႃႈထူၼ်ႈသၢမ် ဢၼ်မႄႈၵူႈၵေႃႉ လူဝ်ႇလႆႈသွၼ်ပၼ်လုၵ်ႈၼႆႉ လူဝ်ႇလႆႈသွၼ်ႁႂ်ႈၶဝ်ၽိုၵ်းႁဵတ်းၵၢၼ်။ ၵၢၼ်ဢၼ်ဝႃႈၼၼ်ႉ ၵၢၼ်ၼႂ်းႁေႃၼႂ်းႁိူၼ်းႁဝ်းဢွၼ်တၢင်း။ လူဝ်ႇၽိုၵ်းသွၼ်ႁႂ်ႈၶဝ်မေႃႁဵတ်းၵၢၼ် ပဵၼ်မဵဝ်းပဵၼ်မဵဝ်း ဢဝ်တင်ႈတႄႇၵၢၼ်လဵၵ်ႉ ၵႂႃႇၽႅဝ်ၵၢၼ်ယႂ်ႇ တေၸွႆႈႁႂ်ႈၶဝ် မေႃႁပ်ႉပုၼ်ႈၽွၼ်း တေပဵၼ်ၼေႃႈ တေသႃမၢတ်ႈၼႃႇ တေသႃမၢတ်ႈႁပ်ႉပုၼ်ႈၽွၼ်းလႆႈ ၼႂ်းၼႃႈၵၢၼ်ၸဝ်ႈၵဝ်ႇ ဢၼ်လႆႈႁပ်ႉပုၼ်ႈၽွၼ်းၼၼ်ႉ။ မိူၼ်ၼင်ႇႁဝ်းတေ ၸၢႆးၼၢင်း ပေႃးလုၵ်ႉမႃးၼႆ ႁႂ်ႈလႆႈတူပ်းၽႃႈႁူမ်ႇ ႁႂ်ႈလႆႈတူပ်းတီႈၼွၼ်း ႁႂ်ႈလႆႈပတ်းယူး ဢဝ်ၼႆႉတႄႇၸႃႉၵႂႃႇ။ ပေႃးႁဵတ်းၸိူင်ႉၼၼ်ၼႆ ႁႂ်ႈၶဝ်ၵဵပ်းဢမၢၵ်ႈဝႆႉ။ ပေႃးၵဵပ်းၽႃႈႁူမ်ႇ တေလႆႈ 5 ဢမၢၵ်ႈ၊ ပေႃးၵဵပ်းၽႃႈလႅပ်း တေလႆႈ 5 ဢမၢၵ်ႈ၊ ပိူၼ်ႈႁွင်ႉၶၼႅၼ်း ဢၼ်ဝႃႈၼၼ်ႉ။ ပေႃးဝႃႈႁဝ်းႁဵတ်းၸိူင်ႉၼႆၼႆ ပၼ်ၶဝ်ၵဵပ်းၶၼႅၼ်းယဝ်ႉၼႆ ပေႃးၶဝ်တဵမ် 100 ၶၼႅၼ်းယဝ်ႉၼႆ ႁဝ်းတေသွၼ်ႇပၼ်ငိုၼ်းၶဝ် 5 ဝၢတ်ႇႁိုဝ် 10 ဝၢတ်ႇႁိုဝ် 20 ဝၢတ်ႇႁိုဝ် ယူႇတီႈႁဝ်း။ ႁဝ်းႁႂ်ႈဢဝ် ႁႂ်ႈၶဝ်ၵဵပ်းၶၼႅၼ်းတူဝ်ၼၼ်ႉ ႁႂ်ႈၶဝ်ၵဵပ်းဢမၢၵ်ႈတူဝ်ၼၼ်ႉၼႆႉ မႃးလႅၵ်ႈဢဝ်မဵဝ်းဢၼ်ၶဝ်ၶႂ်ႈလႆႈ ၼႃႇ ၵေႃႈတေပဵၼ်ႁဵတ်းႁႂ်ႈၶဝ်မီးတၢင်းၶတ်းၸႂ် ယဝ်ႉၵေႃႈမီးဝီႇရိယ မီးဝိၼႄး မီးရပဵပ်ႇ မီးပၵ်းပိူင် ၼႂ်းၵၢၼ်တီႈတေၸႂ်ႉၸၢတ်ႈပၢၼ်ၶွင်ၸဝ်ႈၵဝ်ႇမၼ်း တေမီးၵၢၼ်ႁပ်ႉပုၼ်ႈၽွၼ်း ၼႂ်းၼႃႈတီႈၸဝ်ႈၵဝ်ႇမၼ်း။ ယဝ်ႉၵေႃႈ ၶဝ်တေမီးတၢင်းၶတ်းၸႂ် ၵွပ်ႈပိူဝ်ႈမၼ်းလႆႈၶၼႅၼ်း ယဝ်ႉၵေႃႈ ၶဝ်ၶႂ်ႈလႆႈႁၢင်ႈၼႆ ၶဝ်တေၵႆႉ ၶဝ်တေၶတ်းၸႂ်ႁဵတ်းၼမ်ၶိုၼ်ႈ ပိူဝ်ႈတီႈတေလႆႈၶၼႅၼ်းၼမ်ၶိုၼ်ႈ ယဝ်ႉၵေႃႈ ပိူဝ်ႈတီႈလႆႈၵႂႃႇတုၵ်းယွၼ်းတီႈပေႃႈမႄႈႁဝ်း။ ၵၢၼ်တီႈတုၵ်းယွၼ်းတီႈပေႃႈမႄႈႁဝ်း ၶဝ်တေဢမ်ႇမိူၼ်လုၵ်ႈၸၢတ်ႈ ၵႃႈပၢၼ်မႂ်ႇ တီႈၶႂ်ႈလႆႈၵေႃႈ ယွၼ်းၵေႃႈလူဝ်ႇလႆႈ။ ၵူၺ်းၵႃႈ ၶဝ်တေမီးဝိၼႆးတီႈဝႃႈ ၶဝ်ၶႂ်ႈလႆႈႁၢင်ႈ ၶဝ်လူဝ်ႇႁဵတ်းဢွၼ်တၢင်း ၶဝ်တေလႆႈဢၼ်ၼၼ်ႉ ၼႆႉတေသွၼ်ႁႂ်ႈလုၵ်ႈၶဝ်ႁူႉလွင်ႈၸိူင်ႉၼႆၶႃႈ။ ဢဝ်လႃႈ ၶေႃႈထီႉသီႇ တီႈႁဝ်းလူဝ်ႇသွၼ်လုၵ်ႈႁဝ်းၼႃႇ ဢၼ်ပဵၼ်မႄႈ လူဝ်ႇသွၼ်လုၵ်ႈႁဝ်းၼႆႉ သွၼ်ၸိူင်ႉၼႆ လူဝ်ႇသွၼ်ႁႂ်ႈၶဝ် ပူၵ်းပွင်ႁႄႉၵင်ႈတူဝ်ၸဝ်ႈၵဝ်ႇ။ ႁႄႉၵင်ႈတူဝ်ၸဝ်ႈၵဝ်ႇဝႃႈၼၼ်ႉ ဢမ်ႇပွႆႇႁႂ်ႈပိူၼ်ႈမႃးတဵၵ်းတဵင်တူဝ်ၸဝ်ႈၵဝ်ႇလႆႈ။ ဢၼ်ၼၼ်ႉပွင်ႇဝႃႈၼႃႇ ၵူၺ်း ပွင်ႇဝႃႈ ဢမ်ႇပၼ်ႁႂ်ႈပိူၼ်ႈမႃးပႄႉၵိၼ်တူဝ်ၸဝ်ႈၵဝ်ႇလႆႈ။ ၵူၺ်းႁဝ်းတေဢမ်ႇႁဵတ်းႁႂ်ႈၶဝ်ပဵၼ်မိူၼ်ၼင်ႇၵူၼ်းႁၢႆႉလူင်ႁေလႄႈ ၵႂႃႇတဵၵ်းတဵင် ၵႂႃႇပႄႉၵိၼ်ပိူၼ်ႈတႄႉ ဢမ်ႇၸႂ်ႈ။ ၵူၺ်းၵႃႈ ႁႂ်ႈၶဝ်ၵႅတ်ႇၶႄႁႄႉၵင်ႈတႃႇတူဝ်ၸဝ်ႈၵဝ်ႇၶဝ်လႆႈၼၼ်ႉ ႁဝ်းလူဝ်ႇသွၼ်ပၼ်ၶဝ်ၶေႃႈၼႆႉၼႃႇႁႃႉ၊ ႁႂ်ႈၶဝ်မီးလွင်ႈႁတ်းႁၢၼ်ၶေႃႈၼႆႉၼႃႇႁႃႉ။ ၵႅတ်ႇၶႄႁႄႉၵင်ႈတူဝ်ၸဝ်ႈၵဝ်ႇၵူၺ်း ဢမ်ႇဝႆႉတႃႇတဵၵ်းတဵင်ပိူၼ်ႈတႄႉ ဢမ်ႇၸႂ်ႈ၊ ဢမ်ႇပၼ်ႁႂ်ႈပိူၼ်ႈမႃးတဵၵ်းတဵင်တူဝ်ၸဝ်ႈၵဝ်ႇ မၼ်းၵေႃႈလႆႈဢႃႉ လီဢႃႉ။ ၵမ်းၼႆႉ ၶေႃႈထူၼ်ႈႁႃႈ ဢၼ်ပဵၼ်ပေႃႈမႄႈၵူႈၵေႃႉ လူဝ်ႇသွၼ်လုၵ်ႈသမ်ႉၼႃႇႁႃႉ၊ ၶေႃႈထူၼ်ႈႁႃႈ ၼမ်ႉႁူႉ ဢၼ်ပိူၼ်ႈဝႃႈတၢင်းႁူႉၼၼ်ႉၼႆႉ ဢၼ်ႁဝ်းလူဝ်ႇသွၼ်ပၼ်လုၵ်ႈၼႆႉ ငိုၼ်းၶမ်းႁဝ်းဢဝ်ပၼ်လုၵ်ႈ ဝၼ်းၼိုင်ႈၸဝ်ႉၸဝ်ႉ ပေႃးႁဝ်းတၢႆၵႂႃႇ လုၵ်ႈၵေႃႈၵိၼ်ႁၢႆၸၢႆႇသဵင်ႈဢႃႉဝႆႉ။ ၶူဝ်းၶွင်ပတမျႃးၶူဝ်းသွင်ႇ ႁဝ်းပၼ်လုၵ်ႈ ၸဝ်ႉၸဝ်ႉ ပေႃးလုၵ်ႈဢဝ်တူၵ်းတႅၵ်ႇ မၼ်းၵေႃႈလူႉၵွႆပင်းလႆပႅတ်ႈၵႂႃႇဝႆႉ။ ပေႃးၼၼ် မီးၼမ်ႉႁူႉမဵဝ်းလဵဝ်ၵူၺ်းၶႃႈ။ လုၵ်ႈလႄႈၵေႃႈ တေဢမ်ႇမီးၽႂ်မႃးၸုင်ၸၼ်ႁိမ်လၢၵ်ႈတိုတ်ႉပၢၵ်ႈဢဝ်ၵႂႃႇလႆႈ ၵွပ်ႈၼၼ်ၼႆ။ ပေႃးၼၼ် ၶေႃႈထူၼ်ႈႁႃႈၼႆႉ ႁဝ်းလူဝ်ႇပၼ်တၢင်းႁူႉလုၵ်ႈၶႃႈ။ ပၼ်တၢင်းႁူႉလုၵ်ႈ ယဝ်ႉလုၵ်ႈႁဝ်းၸင်ႇၵွႆႈတေပူၵ်းပွင်တူဝ်ၸဝ်ႈ ၽဝၸၢတ်ႈပၢၼ်ၸဝ်ႈၵဝ်ႇမၼ်းလႆႈၶႃႈၼေႃႈ။ ဢဝ်လႃႈ ဢၼ်ပေႃႈမႄႈႁဝ်းၵူႈၵေႃႉ လူဝ်ႇပၼ်လုၵ်ႈ ႁူၵ်းၼႆႉ ႁဝ်းလူဝ်ႇသွၼ်ပၼ်လုၵ်ႈ လူၺ်ႈသၽေႃႉဢၼ်ၼႆႉ ႁူဝ်ၶေႃႈၵေႃႈဝႃႈ တႃႇမႄႈသွၼ်လုၵ်ႈၸၢႆးႁႂ်ႈ ၼႂ်း 15 ၶေႃႈၼၼ်ႉ တႄႉဝႃႈ ၸၢႆးႁႂ်ႈယိင်းၵေႃႈ ႁဝ်းဢဝ်ၵႂႃႇလႅၵ်ႈလၢႆႈ ဢဝ်ၵႂႃႇပပ်ႉဢဝ်ၼေႃႈ။ တႄႉဝႃႈ ပေႃးၼၼ် ပေႃႈမႄႈၵူႈၵေႃႉ လူဝ်ႇသွၼ်ၵူၼ်းၸၢႆးႁႂ်ႈမီးတၢင်း ပိူၼ်ႈႁွင်ႉဝႃႈ ယုမ်ႇယမ်ၼၢင်းယိင်း။ ၵႂၢမ်းဝႃႈ ယုမ်ႇယမ်ၼၢင်းယိင်းၼႆႉ ဢမ်ႇၸႂ်ႈဝႃႈ ၵႂႃႇဝႆႈၶဝ်တႄႉၵေႃႈ ဢမ်ႇၸႂ်ႈၵေႃႈ။ ယုမ်ႇယမ်မႃးၼႆႉ ပိူၼ်ႈႁွင်ႉဝႃႈ ႁႂ်ႈၵဵတ်ႇ ႁႂ်ႈၵဵတ်ႇၼၢင်းယိင်း။ ပိူဝ်ႈသင်ၶႃႈ၊ ပိူဝ်ႈတီႈဝႃႈ ၵူၼ်းၸၢႆးၵေႃႉၼႆႉၼႆႉ ဢၼ်တီႈမၼ်းမီးတၢင်းယုမ်ႇယမ်ၼၢင်းယိင်း မီးတၢင်းမေႃႁႂ်ႈၵဵတ်ႇၼၢင်းယိင်းဢၼ်ၼႆႉ မၼ်းတေပဵၼ်လွင်ႈလီ တီႈတေႁဵတ်းႁႂ်ႈၶဝ်ပဵၼ်ၽူဝ်တီႈလီ။ ပေႃးဝႃႈၶဝ်မီးလွင်ႈဢႃႇၼႃႇၼၢင်းယိင်းဢေႃႈ၊ မီးလွင်ႈယုမ်ႇယမ်ၼၢင်းယိင်းဢေႃႈ၊ ၶဝ်တေပဵၼ်ၵူၼ်းၸၢႆးတီႈလီ၊ ၶဝ်တေပဵၼ်ၽူဝ်တီႈလီ ယဝ်ႉၵေႃႈ တေႁဵတ်းႁႂ်ႈၼၢင်းယိင်းဢၼ်ၶဝ်ႈမႃးၼႂ်းၸၢတ်ႈပၢၼ်ၵူၼ်းၸၢႆးၵေႃႉၼၼ်ႉၼၼ်ႉ တေမီးတၢင်းသိူဝ်းၸႂ်လႆႈ။ ယဝ်ႉၵေႃႈ ၼႂ်းၸၢတ်ႈပၢၼ်ၶဝ်သွင်ၵေႃႉၽူဝ်မေးၼၼ်ႉၵေႃႈ တေပဵၼ်ၸၢတ်ႈပၢၼ်ဢၼ်တီႈပျေႃႇသိူဝ်းၸႂ်လႆႈမိူၼ်ၵၼ်ၼႃႇႁႃႉ။ ဢၼ်ပေႃႈမႄႈၵူႈၵေႃႉ လူဝ်ႇလႆႈသွၼ်ပၼ်လုၵ်ႈယိင်းၸၢႆးၼႆႉၼႃႇ ႁဝ်းလူဝ်ႇပဵင်းပေႃးၸႂ် ၼႂ်းၽဝၸၢတ်ႈပၢၼ်ႁဝ်း ၵိူတ်ႇပဵၼ်ၵူၼ်းမႃး၊ ၵိူတ်ႇတီႈပဵၼ်လုၵ်ႈၵူၼ်းၽၢၼ်ၵေႃႈယဝ်ႉ၊ ၵိူတ်ႇတီႈပဵၼ်လုၵ်ႈၵူၼ်းမီးၵေႃႈယဝ်ႉ၊ ၵိူတ်ႇတီႈပဵၼ်လုၵ်ႈၵူၼ်းဢမ်ႇပေႃးၽၢၼ် ဢမ်ႇပေႃးမီး ဢမ်ႇပေႃးပီး ဢမ်ႇပေႃးယွမ်ၵေႃႈယဝ်ႉ၊ ႁဝ်းလူဝ်ႇပဵင်းပေႃးၸႂ် ၼႂ်းၸၢတ်ႈပၢၼ်ႁဝ်း ၵိူတ်ႇပဵၼ်ၵူၼ်းမႃး။ ယဝ်ႉၵေႃႈ ႁဝ်းလူဝ်ႇႁတ်းႁၢၼ် တႃႇတီႈတေပူၵ်းပွင်ၽဝၵဝ်ႇၼၼ်ႉ ႁိုင်ပေႃးလႆႈ။ ႁဝ်းလူဝ်ႇမီးတၢင်းႁတ်းႁၢၼ် တီႈႁဝ်းတေပဵၼ်တူဝ်ၶွင်တူဝ်ၵဝ်ႇ ပဵၼ်တူဝ်ၶွင်ၸဝ်ႈၵဝ်ႇ၊ ဢမ်ႇၵႂႃႇႁဵၼ်းပိူၼ်ႈ ဢမ်ႇၵႂႃႇလွၵ်ႇပိူၼ်ႈယဝ်ႉ။ ႁဝ်းဢဵင်ႇၶႄႈတူဝ်ၸဝ်ႈၵဝ်ႇ ၽိုၵ်းတူဝ်ၸဝ်ႈၵဝ်ႇ ႁဵတ်းႁႂ်ႈတူဝ်ၸဝ်ႈၵဝ်ႇ ၵေႃႈမၼ်းႁတ်းႁၢၼ် ယဝ်ႉၵေႃႈ ႁတ်းတႃႇတီႈတေပႆၸွမ်းၼင်ႇသဵၼ်ႈတၢင်းၸဝ်ႈၵဝ်ႇ မၼ်းၶိတ်ႇမၵ်းမၼ်ႈဝႆႉၼၼ်ႉ။ ၼႆႉ ၶေႃႈထူၼ်ႈ 7 တီႈႁဝ်းလူဝ်ႇလႆႈသွၼ်လုၵ်ႈ လူဝ်ႇမေႃႁၵ်ႉၸၢတ်ႈပၢၼ်ၸဝ်ႈၵဝ်ႇ။ ၶေႃႈထူၼ်ႈ 8 ဢၼ်ပေႃႈမႄႈၵူႈၵေႃႉ လူဝ်ႇလႆႈသွၼ်ပၼ်လုၵ်ႈၼႆႉ လူဝ်ႇလႆႈသွၼ်ပၼ်လုၵ်ႈ ႁႂ်ႈလႆႈၵႅၼ်ႇၶႅင် ဢူတ်းၶၢမ်ႇ။ ၵူၺ်းၵႃႈ ၼႂ်းၶေႃႈဢၼ်ၵႅၼ်ႇၶႅင် ဢူတ်းၶၢမ်ႇၼၼ်ႉ လူဝ်ႇမီးလွင်ႈဢူၼ်ႈဢွၼ်ႇ၊ လူဝ်ႇမေႃဢုပ်ႇမေႃလၢတ်ႈ၊ ၵႂၢမ်းလၢတ်ႈၵႂၢမ်းၸႃ လူဝ်ႇဢူၼ်ႈဢွၼ်ႇ၊ လူဝ်ႇမေႃႁူႉတီႈတႅမ်ႇတီႈသုင်၊ လူဝ်ႇမေႃႁူႉတီႈလၢတ်ႈတီႈဝႄႈ၊ လူဝ်ႇမေႃႁူႉတီႈဢဝ်တီႈပၼ်၊ မီးၸိူင်ႉၼင်ႇၼႆၶႃႈ။ ၶေႃႈထူၼ်ႈ 9 ဢၼ်ပေႃႈမႄႈလူဝ်ႇလႆႈသွၼ်ပၼ်လုၵ်ႈၵူႈၵေႃႉၼၼ်ႉ ယႃႇပေထၢင်ႇလဵၵ်ႉၼၢင်းယိင်း။ ၵွပ်ႈပိူဝ်ႈဝႃႈ ၼၢင်းယိင်းမၢင်ၵေႃႉၼၼ်ႉ မီးၼမ်ႉၵတ်ႉ ႁဵၼ်းႁူႉ ယဝ်ႉၵေႃႈ ႁဵတ်းၵၢၼ်လႆႈလီ ဢမ်ႇၵၢၼ်ႉၵူၼ်းၸၢႆးၶႃႈ။ ၶေႃႈထူၼ်ႈ 10 ဢၼ်ပေႃႈမႄႈၵူႈၵေႃႉ လူဝ်ႇလႆႈသွၼ်ပၼ်လုၵ်ႈၼၼ်ႉ လူဝ်ႇလႆႈသွၼ်ပၼ်လုၵ်ႈၸၢႆးၵူႈၵေႃႉၼၼ်ႉ ပေႃးၶႂ်ႈႁႂ်ႈၵေႃႉႁၵ်ႉႁဝ်း မီးလွင်ႈတၢင်းၸူမ်းသိူဝ်းၸႂ် မွၵ်ႇ တွၵ်ႇမႆႉ ဢၼ်ပိူၼ်ႈဝႃႈၼၼ်ႉ မွၵ်ႇမႆႉ ပဵၼ်ၶွင်ၶႂၼ်ဢၼ်တေလႆႈႁၼ်ဢၵျူဝ်းမၼ်းၵမ်းလဵဝ် သေႇသေႇ။ ပွင်ႇဝႃႈၶႃႈ ပွင်ႇဝႃႈ ဢမ်ႇမီးၼၢင်းယိင်းၵေႃႉလႂ် တီႈဢမ်ႇၸိူၵ်ႈမွၵ်ႇ။ ပေႃးဝႃႈႁဝ်းၶႂ်ႈႁႂ်ႈၼၢင်းယိင်းၵေႃႉဢၼ်ႁဝ်းႁၵ်ႉၼၼ်ႉ ပဵင်းပေႃးၸႂ်ၶဝ်ၼႆ ၸူမ်းသိူဝ်းၸႂ် ဢၼ်လဝ်းႁွမ်ႁွမ်ၼၼ်ႉ မိူၼ်ၼင်ႇမွၵ်ႇၼိင်းသီႇ ဢၼ်ပိူၼ်ႈဢဝ်မႃးလူႇၶူးမိူင်းလီ မိူဝ်ႈဝႃးမၼ်းသိုၼ်းမႃးၵၼ်ႇတေႃးၶူးမိူင်းလီ ဢဝ်မွၵ်ႇၸိူဝ်းၼၼ်ႉၼႃႇ ဢဝ်ပဵၼ်ၶျေႃႈယႂ်ႇယႂ်ႇ ႁႂ်ႈၶဝ်ၵႂႃႇဢၢပ်ႇပၼ်ၶဝ် ၼႂ်းဝၼ်းသမ်ၶၼ်းသမ်ၶၼ်း ဝၼ်းၵိူတ်ႇၶဝ်ၼႆႉ ဢမ်ႇၼၼ်ၵေႃႈ ဝၼ်းဢၼ်တီႈၶဝ်ဢွင်ႇမၢၼ်ၼႂ်းၸၢတ်ႈပၢၼ်ၶဝ်ၼႆႉ ဝၼ်းဢဝ်ၶဝ်ၶိုၼ်ႈယႂ်ႇမႂ်ႇသုင်ၼႆႉ ဢဝ်ၵႂႃႇဢၢပ်ႇပၼ်ၶဝ် ၶဝ်တေၸူမ်းသိူဝ်း ဢမ်ႇလိုမ်းႁဝ်း ဢမ်ႇမီးဝၼ်းတီႈတေလိုမ်းႁဝ်းလႆႈ ၼႂ်းၵၢင်ၸႂ်ၶဝ်ၼၼ်ႉ။ ဢၼ်ၼႆႉၼေႃႈ ႁဝ်းလူဝ်ႇသွၼ်လုၵ်ႈ ၸႂ်။ ၶေႃႈထူၼ်ႈ 11 ၼႃႇႁႃႉ ဢၼ်ႁဝ်းလူဝ်ႇသွၼ် ပေႃႈမႄႈလူဝ်ႇသွၼ်ပၼ်လုၵ်ႈၼၼ်ႉ လွင်ႈယႃႈမဝ်းၵမ် လွင်ႈၵိၼ်လဝ်ႈ မၼ်းတႅပ်းတတ်းယၢပ်ႇသေတႃႉၵေႃႈ ၸႂ်ႈယူႇ။ ၵူၺ်းၼၼ်ႉ ဢမ်ႇၸႂ်ႈဝႃႈ မၼ်းတေပဵၼ်ၵႂႃႇဢမ်ႇလႆႈၼႃႇ။ ပေႃးၼၼ် ဢၼ်ၼႆႉၵေႃႈ လူဝ်ႇလႆႈပၼ်သတိလုၵ်ႈၼႃႇ။ ၸဵမ်ၵႃႈ ၶေႃႈထူၼ်ႈ 12 ဢၼ်ပေႃႈမႄႈလူဝ်ႇလႆႈသွၼ်ပၼ်လုၵ်ႈၼႆႉ လူဝ်ႇလႆႈသွၼ်ႁႂ်ႈၶဝ်ပဵၼ်ၽူႈၼမ်း၊ လူဝ်ႇလႆႈသွၼ်ႁႂ်ႈၶဝ်ပဵၼ်ၽူႈဢွၼ်ႁူဝ်။ ႁဝ်းမွင်ပွၵ်ႈၼႂ်းၵၢၼ်ၸႂ်ႉၸၢတ်ႈပၢၼ်ၶွင်ႁဝ်းၼႆႉ ၸၢင်ႈၺႃးလွင်ႈတၢင်းႁဵတ်းႁႂ်ႈႁဝ်းထၢတ်ႈၸႂ်တူၵ်း ႁႅင်းၸႂ်တူၵ်း ယဝ်ႉၵေႃႈ ဢမ်ႇၶႂ်ႈသိုပ်ႇၵႂႃႇတၢင်းၼႃႈ။ ၵူၺ်းၵႃႈ ယႃႇၸိူင်ႉၼၼ်လႃႈ။ ႁဝ်းလူဝ်ႇသွၼ်လုၵ်ႈ ၵၢၼ်ပဵၼ်ၽူႈၼမ်းၼႆႉ ႁဝ်းလူဝ်ႇမီးတၢင်းၸိူင်ႉႁိုဝ်ၶႃႈ၊ ႁဝ်းလူဝ်ႇမီးတၢင်း ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ၊ ႁဝ်းလူဝ်ႇမီးတၢင်းၶတ်းၸႂ်၊ ႁဝ်းလူဝ်ႇမီးလွင်ႈၵႅၼ်ႇၶႅင်တၢင်းၼႂ်း ၼႂ်းမဵဝ်းတီႈႁဝ်းတေႁဵတ်းၼႆႉ ႁဝ်းလူဝ်ႇမီးလွင်ႈတိုဝ်ႉတၢင်းၼၼ်ႉ ႁဝ်းလူဝ်ႇမီးလွင်ႈတၢင်းယုမ်ႇယမ် တီႈယိူင်းမၢႆဢၼ်ႁဝ်းတေၵႂႃႇၼၼ်ႉ ႁဝ်းလူဝ်ႇမီးလွင်ႈတၢင်းယုမ်ႇယမ် ၸွမ်းၼင်ႇတိုဝ်ႉတၢင်းပၵ်းပိူင်တီႈႁဝ်းဝၢင်းဝႆႉ။ ၵူႈမဵဝ်းမဵဝ်း တေပဵၼ်ၵႂႃႇလႆႈလီ ထႃႈႁဝ်းမီးလွင်ႈတၢင်းယုမ်ႇယမ်။ ၵွပ်ႈၼၼ် ႁဝ်းလူဝ်ႇႁႂ်ႈၶဝ်ပဵၼ် မီးသၢႆလိူတ်ႈသၢႆၸႂ် ဢၼ်ပဵၼ်ၽူႈၼမ်း ၽူႈဢွၼ်ႁူဝ် ယဝ်ႉၵေႃႈ လွင်ႈယုမ်ႇယမ် ၼႂ်းတူဝ်ၸဝ်ႈၵဝ်ႇ။ ဢမ်ႇၼၼ်ၵေႃႈ လွင်ႈလႂ်တီႈပဵၼ်လွင်ႈတၢင်းယုမ်ႇယမ်တီႈလီ တီႈတေႁဵတ်းႁႂ်ႈၵႂႃႇၸူးတီႈယိူင်းမၢႆလႆႈဝႆး ၸွမ်းၼင်ႇတိုဝ်ႉတၢင်းပၵ်းပိူင်ဢၼ်ၶဝ်ဝၢင်းဝႆႉၼၼ်ႉ ႁဝ်းလူဝ်ႇသွၼ်ပၼ်ၶဝ်ၶေႃႈၼႆႉၶႃႈ။ ၶေႃႈထူၼ်ႈ 13 ၶေႃႈထူၼ်ႈ 13 ၼႃႇႁႃႉ ႁဝ်းလူဝ်ႇသွၼ်ပၼ်လုၵ်ႈႁၵ်ႉႁဝ်းဝႃႈ လုၵ်ႈဢိူၺ်း ဢမ်ႇမီးတီႈလႂ် တေလီယူႇမိူၼ်ၼင်ႇ ဝၢၼ်ႈၵိူတ်ႇမိူင်းၼွၼ်းႁဝ်း။ ႁႂ်ႈၶဝ်မေႃႁၵ်ႉဝၢၼ်ႈ ႁႂ်ႈၶဝ်မေႃႁၵ်ႉမိူင်း ႁႂ်ႈၶဝ်မေႃႁၵ်ႉတီႈၽင်ႁူၵ်ႈၽင်ႁႄႇၶဝ်။ မႃလီၼႆႉ ယူႇဢမ်ႇၵႆၸဝ်ႈ။ ဢၼ်ၼၼ်ႉပွင်ႇဝႃႈ ႁဝ်းပဵၼ်ၵူၼ်း ႁဝ်းဢမ်ႇၸႂ်ႈမႃ၊ မႃလီၼႆႉ ယင်းတေယူႇဢမ်ႇၵႆၸဝ်ႈ။ ပေႃးၼၼ် ႁဝ်းဢမ်ႇၸႂ်ႈမႃ ႁဝ်းၵေႃႈဢမ်ႇလီယူႇၵႆႁေႃၵႆႁိူၼ်း။ ပေႃးထိုင်သုတ်းတၢႆႉယဝ်ႉ ႁဝ်းမႃးဝၢၼ်ႈပိူၼ်ႈမိူင်းပိူၼ်ႈ ႁဝ်းမႃးလႆႈငိုၼ်း မီးငိုၼ်း ႁႃငိုၼ်းႁႃၶမ်းလႆႈယဝ်ႉ ယႃႇပေလိုမ်းဝၢၼ်ႈၵိူတ်ႇမိူင်းၼွၼ်း။ ပွၵ်ႈမိူဝ်းလူမိူဝ်းၸႂ်းၽွင်ႈ ပွၵ်ႈမိူဝ်းဢႅဝ်ႇမိူဝ်းႁႃၽွင်ႈ။ ပေႃးၼၼ် လမ်ႇလွင်ႈပိူၼ်ႈ ႁဝ်းလူဝ်ႇသွၼ်လုၵ်ႈ ႁႂ်ႈမေႃႁၵ်ႉၸိူဝ်ႉႁၵ်ႉၶိူဝ်း ၵၢၼ်ႁၵ်ႉမိူင်း ႁၵ်ႉတီႈယူႇတီႈၵိၼ် ႁၵ်ႉတီႈၽင်ႁူၵ်ႈၽင်ႁႄႇႁဝ်း ၼႆၶႃႈၼေႃႈ။ မႃးထိုင် ႁဝ်းလူဝ်ႇသွၼ်လုၵ်ႈသွၼ်တဝ်ႈႁဝ်းၵူႈၵေႃႉ ဢၼ်ပဵၼ်ပေႃႈမႄႈၼႆႉ ၶေႃႈထူၼ်ႈ 14 ၵၢၼ်တီႈႁဝ်းတေဢဝ်မေးၼႆႉ ႁဝ်းလူဝ်ႇဢဝ်မေးႁႂ်ႈလႆႈ ပိူၼ်ႈႁွင်ႉဝႃႈ ႁဝ်းလူဝ်ႇလိူၵ်ႈမေးဢၼ်လီလီ မေးလီလီ။ ၵွပ်ႈသင်လႄႈဝႃႈ ႁႂ်ႈလိူၵ်ႈမေးလီလီ၊ ၵွပ်ႈပိူဝ်ႈဝႃႈ မေးၼိုင်ႈၵေႃႉ ၼၢင်းယိင်းၼိုင်ႈၵေႃႉ တီႈႁဝ်းတေဢဝ်ၶဝ်ႈမႃးၼၼ်ႉ ၶဝ်တေပဵၼ်ၼိုင်ႈၼႂ်း မႃးၶျိၵ်ႉ ၼႂ်းၼႃႈႁေႃတူဝ်ႁိူၼ်းႁဝ်း ၼႂ်းၶွပ်ႈၶူဝ်းႁဝ်း။ ပေႃးၼၼ်ၼႆ ပေႃးလိူၵ်ႈၵူၼ်းလီမႃးၵေႃႈ ၶွပ်ႈၶူဝ်းႁဝ်း သမႃႇၶျိၵ်ႉ ၼႂ်းႁေႃၼႂ်းႁိူၼ်းႁဝ်း ၼႃႈႁေႃတူဝ်ႁိူၼ်းႁဝ်းၵေႃႈ တေလႆႈႁပ်ႉၽွၼ်းလီၸွမ်းၼင်ႇ ဢၼ်ၶဝ်ပဵၼ်ၵူၼ်းလီၼၼ်ႉ။ ၶေႃႈသုတ်းထၢႆႉ ၶေႃႈထီႉ 15 ဢၼ်ပဵၼ်ပေႃႈမႄႈၵူႈၵေႃႉ လူဝ်ႇလႆႈသွၼ်ပၼ်လုၵ်ႈယိင်းၸၢႆးတင်းသဵင်ႈၼၼ်ႉ ၼႃႇႁႃႉ။ ထိုင်ဝၼ်းၼိုင်ႈမႃး ပေႃးႁဝ်းမီးႁေႃမီးႁိူၼ်းယဝ်ႉ မီးလုၵ်ႈမီးမေးယဝ်ႉ မီးၽူဝ်ယဝ်ႉ မီးၶွပ်ႈၶူဝ်းယဝ်ႉ ယႃႇလိုမ်းထူဝ်းႁႃမႄႈၽွင်ႈၼႃႇ။ ၵွပ်ႈၸိူင်ႉႁိုဝ်ၵေႃႈယဝ်ႉ မႄႈဢၼ်ဝႃႈၼၼ်ႉ တိုၼ်းဝူၼ်ႉထိုင် တိုၼ်းဝႃႈ ၸႂ်ထိုင်လုၵ်ႈၵူႈဝၼ်းယူႇယဝ်ႉ။ ႁဝ်းသိၼ်သႄႇမိူဝ်ႈၼႆႉ ယွၼ်းမႂ်ႇသုင်ၵၼ်ၼႆၶႃႈ၊ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၼႆႉၵေႃႈပဵၼ်တွၼ်ႈတၢင်းႁူႉ ဢၼ်ၸိၼ်သႄႇမႃးတွၼ်ႈပၼ် ပေႃႈမႄႈပီႈၼွင်ႉၶဝ် ၼႂ်းၵႂၢမ်း 15 ၶေႃႈ ပေႃႈမႄႈလူဝ်ႇသွၼ်လုၵ်ႈလၢင်းၼႆႉ ၶႅမ်ႉတႄႉတႄႉၶႃႈၼေႃႈ။ ၶေႃႈထီႉ 1 လူဝ်ႇသွၼ်မေႃလဵၼ်ႈႁႅင်း။ ပေႃးလဵၼ်ႈႁႅင်းၼႆႉ မီးလွင်ႈပေႉႁေ လွင်ႈသုမ်းႁေ ၶဝ်တေပဵၼ်ၵူၼ်းမီးတၢင်းၶတ်းၸႂ် ႁႂ်ႈတူဝ်ၶိင်းၵႅၼ်ႇၶႅင် တင်ႈတႄႇလဵၵ်ႉ တင်ႈတႄႇၵေႃႉလဵၵ်ႉၶႃႈ။ ၶေႃႈထီႉ 2 သွၼ်ႁႂ်ႈၶဝ်မေႃၵဵပ်းငိုၼ်း။ ၶေႃႈထီႉ 3 ႁႂ်ႈၽိုၵ်း ႁႂ်ႈမေႃႁဵတ်းၵၢၼ်။ ၶေႃႈထီႉ 4 ႁႂ်ႈမေႃပူၵ်းပွင်လႄႈ ႁႄႉၵင်ႈတူဝ်ၵဝ်ႇ။ ၶေႃႈထီႉ 5 ႁႂ်ႈပၼ်တၢင်းႁူႉၶဝ်။ ၶေႃႈထီႉ 6 ႁႂ်ႈၶဝ်ယႃႇပေပေႉၵိၼ်ၵူၼ်းယိင်း။ ၶေႃႈထီႉ 7 လူဝ်ႇမေႃႁၵ်ႉၸၢတ်ႈပၢၼ်။ ၶေႃႈထီႉ 8 လူဝ်ႇပဵၼ်လွင်ႈယဵၼ်ႇငႄႈ လူဝ်ႇမေႃလွင်ႈယဵၼ်ႇငႄႈ။ ၶေႃႈထီႉ 9 ယႃႇပေထၢင်ႇလဵၵ်ႉၵူၼ်းယိင်း။ ၶေႃႈထီႉ 10 ပၼ်ႁႅင်းၸႂ် မိူဝ်ႈဝၼ်းၵိူတ်ႇၶဝ် လူဝ်ႇပၼ်မွၵ်ႇ ၸိူင်ႉၼႆၶႃႈၼေႃႈ။ ၶေႃႈထီႉ 11 ယႃႇပေႁႂ်ႈၶဝ်လႆႈမၵ်ႉလႅၼ်းယႃႈ လႄႈ ယႃႈမဝ်းၵမ် လွင်ႈတေႃႇလွင်း။ ၶေႃႈထီႉ 18 သွၼ်ႁႂ်ႈၶဝ်ပဵၼ်ၽူႈဢွၼ်ႁူဝ်။ ၶေႃႈထီႉ 12 သွၼ်ႁႂ်ႈၶဝ်ပဵၼ်ၽူႈဢွၼ်ႁူဝ်ၶႃႈ။ ၶေႃႈထီႉ 13 ႁႂ်ႈၶဝ်မေႃႁၵ်ႉၸႃႇတိဝၢၼ်ႈၵိူတ်ႇမိူင်းၼွၼ်း။ ၶေႃႈထီႉ 14 လူဝ်ႇမေႃလိူၵ်ႈၵူႈ ၵေႃႉဢၼ်တေမႃးပဵၼ်ၵူႈ ပဵၼ်ၽူဝ်ပဵၼ်မေးၵၼ်။ ၶေႃႈထီႉ 15 ယႃႇပေလိုမ်းမႄႈၼႆၶႃႈၼေႃႈ။ ၶႅမ်ႉတႄႉတႄႉၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၵမ်းၼႆႉ ႁဝ်းၶႃႈတေမႃးတူၺ်းပႆႇတၢင်ႇ သင်ၽႂ်ၶႂ်ႈထၢမ်မႃးၵေႃႈ ထၢမ်လႆႈၶႃႈ။ ၵပ်းသိုပ်ႇမႃးတီႈမၢႆၽူင်း 0642893996 ၶႃႈ။ မႃးတူၺ်းပၼ် ၶႂ်ႈတူၺ်းပေႇတၢင်ႇ ဢၼ်မိူဝ်ႈၵႆႈထၢမ်ဝႃႈ ၵိူတ်ႇပီသင်ၼႆၵေႃႈလႆႈ၊ ဢမ်ႇၼၼ်ၵေႃႈ ၶႂ်ႈတူၺ်းၽၢႆႉၵေႃႈလႆႈ၊ ၶႂ်ႈတူၺ်းမၢႆၽူင်းၵေႃႈလႆႈၶႃႈၼႃႈ။ ၶႃႈဢဝ်မႃးၽၢႆႉၼႃႈ၊ ၶႂ်ႈတူၺ်းထၢမ် ၼိုင်ႈၵေႃႉထၢမ်လႆႈၼိုင်ႈၶေႃႈၼၼ်ႉၵေႃႈလႆႈၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၶႂ်ႈတူၺ်းၽၢႆႉၵေႃႈလႆႈ။ ၶႂ်ႈသိုဝ်ႉၽၢႆႉၵေႃႈလႆႈၼေႃႈ။ ၶႂ်ႈသိုဝ်ႉၽၢႆႉၵေႃႈလႆႈၶႃႈ။ ဢမ်ႇၼၼ်ၵေႃႈ ၶႂ်ႈထၢမ်တူၺ်းဝႃႈ ပီၼႆႉပဵၼ်ႁိုဝ်ၽွင်ႈၶႃႈ ၼႆၵေႃႈလႆႈၶႃႈ။ ႁပ်ႉတွၼ်ႈၶႃႈ။ ပေႃႈမႄႈပီႈၼွင်ႉၶဝ် ထၢမ်မႃးၸိူင်ႉႁိုဝ်ၵေႃႈ တွပ်ႇလႆႈၶႃႈ။ ထၢမ်ၶဝ်ႈမႃးလႆႈၶႃႈ ပေႃႈမႄႈပီႈၼွင်ႉၶဝ် ၵပ်းသိုပ်ႇထၢမ်ၶဝ်ႈမႃးတီႈမၢႆၽူင်း 0642893996 ၶႃႈ။ ယူႇၼႂ်းၶိူင်ႈၼႆႉၶႃႈ 0642893996 ၶႃႈ။ ၶဵၼ်ၼႂ်းၸေႈမၼ်းတူၺ်း ႁၼ်ႁႃႉ။ ႁၼ်ၼေႃႈ။ မၼ်းၶဵၼ်ဝူၼ်ႉဢွၵ်ႇဝူၼ်ႉမႃးၼႆ။ ၶဵၼ်ႁႂ်ႈၼႆႉ ပၵ်းၵႃႈမိတ်ႈ ၼၼ်ႉၵေႃႈ ထၢမ်မႃးလႆႈၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ဢၼ်ၼႆႉပဵၼ်လၢႆးၵၢၼ်ၸိၼ်းသႄႇ မိူဝ်ႈၼႆႉၶႃႈၼေႃႈ။ ၶိုၼ်းမႃးၽုၺ်ႇမႂ်ႇမႂ်ႇ ႁဝ်းၶႃႈတေတူၺ်းပၼ် မၢႆၽူင်း ပိူဝ်ႇထူဝ်းရသပ်းၶႃႈၼေႃႈ တူၺ်းပၼ် ၸွင်ႇမၼ်းလီ ၸွင်ႇမၼ်းမီးငိုၼ်း ၸိူင်ႉၼႆၶႃႈ။ ယဝ်ႉၵေႃႈ ထၢမ်ၶဝ်ႈမႃးဝႃႈ ပီၼႆႉပဵၼ်ၸိူင်ႉႁိုဝ် ဢသၢၵ်ႈၵႃႈၼႆႉၼိုင်ႈ ၵိူတ်ႇဝၼ်းၼႆႉ ၼႆၵေႃႈလႆႈၶႃႈၼေႃႈ။ မီးပီႈၼွင်ႉထၢမ်ၶဝ်ႈမႃး ၵူတ်းသျႄးပၼ်ဢိတ်းၶႃႈၼေႃႈ၊ ၵူတ်းသျႄးပၼ်ႁဵင်ၵွႆႈထၢမ်ၶႃႈ။ ယွၼ်းႁႂ်ႈၵူတ်းသျႄးႁႂ်ႈၵွၼ်ႇၶႃႈၼေႃႈ။ ပေႃးၵူတ်းသျႄး တေတွပ်ႇၶႃႈ။ ၵူတ်းသျႄးပၼ်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ၊ ၵူတ်းသျႄးပၼ်ႁႂ်ႈလၢႆးၵၢၼ်ႁဝ်းၶႃႈ မီးၵူၼ်းႁူႉၸၵ်းၼမ်ၼမ်။ မၼ်းပဵၼ်ၽွၼ်းလီ ပုၼ်ႈတႃႇၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ 064 ပိူဝ်ႇၶူးမိူင်းလီၼေႃႈ။ ပိူဝ်ႇၶူးမိူင်းလီၶႃႈ 064 ထူဝ်းၶဝ်ႈမႃး 89293996။ ဢဝ်ၶႃႈ ၵပ်းသိုပ်ႇၶဝ်ႈမႃးၶႃႈ ၵေႃႈသျႄးႁႂ်ႈၵွၼ်ႇၶႃႈၼေႃႈ၊ ပေႃးၶႂ်ႈထၢမ်ၵေႃႈ သျႄးႁႂ်ႈၵွၼ်ႇၶႃႈၼေႃႈ ၼႃႈၶႃႈ။ လုၵ်ႉၶႃႈၼႃႈ။ လုၵ်ႉၶႃႈၼႃႈ။ ဢိူဝ်ႈ ထူဝ်းမႃးၼႃႈ။ ထူဝ်းမႃးၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ 0642893996 ၶႃႈ။ 0642893996 ၶႃႈ။ ထူဝ်းၶဝ်ႈမႃးထၢမ်လႆႈၶႃႈၼေႃႈ။ ၶႂ်ႈထၢမ်တူၺ်းၽၢႆႉၵေႃႈလႆႈ၊ ၶႂ်ႈတူၺ်းဝႃႈ ၶႃႈၵိူတ်ႇ ဢသၢၵ်ႈၵႃႈၼႆႉၼိုင်ႈ ၵိူတ်ႇဝၼ်းၼႆႉ ပဵၼ်ၸိူင်ႉႁိုဝ်ၽွင်ႈ၊ ပီၼႆႉပဵၼ်ႁိုဝ်ၶႃႈ၊ ၵျူဝ်ႇၸွင်ႇလီ လၢပ်ႈၸွင်ႇလီ ၼႆၵေႃႈလႆႈ။ ၶႂ်ႈထၢမ်တူၺ်းမၢႆၽူင်းၵေႃႈလႆႈ။ ၵေႃႈပေႃးတေထၢမ်ၼႆၵေႃႈ ယွၼ်းႁႂ်ႈၵူတ်းသျႄးႁႂ်ႈဢွၼ်တၢင်းၶႃႈၼေႃႈ။ ၵူတ်းသျႄးယဝ်ႉၶႃႈၼႃႈ ၸၢႆးတႆးၶႃႈၼေႃႈ၊ တိုၵ်ႉမီးၵွင်ႈၶႃႈၼေႃႈ။ ၵူတ်းသျႄးယဝ်ႉၶႃႈ။ ထူဝ်းၶဝ်ႈမႃးၶႃႈ။ ပေႃးဝႃႈသျႄးယဝ်ႉၶႃႈ ထူဝ်းၶဝ်ႈမႃးၵေႃႈလႆႈၶႃႈၼႃႈ။ ပေႃးသျႄးယဝ်ႉၼႆၵေႃႈ ထူဝ်းၶဝ်ႈမႃးၶႃႈ ႁပ်ႉဢဝ်ၶႃႈ။ ၵူၺ်းၵႃႈ ၵွၼ်ႇမိူဝ်ႈတေထူဝ်းၼၼ်ႉၵေႃႈ ၵူတ်းသျႄးႁႂ်ႈၵမ်းၶႃႈၼေႃႈ၊ ၵူတ်းသျႄးလၢႆၵမ်းၶႃႈလႄႈ၊ ၵူတ်းၶႄႈသွင်ၵမ်း သၢမ်ၵမ်း ၼိုင်ႈၶၼ်းလီၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၵူတ်းသျႄးၵွၼ်ႇ၊ ပေႃးၵူတ်းသျႄးၵေႃႈ ထၢမ်ၶဝ်ႈမႃးလႆႈၶႃႈ။ ၶႂ်ႈႁူႉလွင်ႈဢၼ်ၵေႃႈ ထူဝ်းၶဝ်ႈမႃးၶႃႈၼေႃႈ။ ၵူတ်းသျႄးယဝ်ႉၶႃႈ။ 094354 ၸႂ်ႈလႄႈၶႃႈၼေႃႈ၊ ၸႂ်ႈလႄႈၶႃႈ။ ၵူတ်းသျႄးယဝ်ႉၶႃႈ။ 0618802646။ 80 ၼႄ 02 ႁႂ်ႈမီးၼႂ်းၵၢင်ၶႃႈ။ ပေႃးဝႃႈ 80 02 ယူႇၼႂ်းၵၢင်ၼႆ ပႆႇၶႅမ်ႉၶႃႈ၊ ႁႃမႂ်ႇၶႃႈၼေႃႈ။ ႁႃမႂ်ႇၶႃႈ။ ၵူတ်းသျႄးယဝ်ႉၶႃႈ။ ၽွၼ်းၽွၼ်းၶႃႈ၊ တႅမ်ႈပိူဝ်းမႃးလႆႈၶႃႈယဝ်ႉ။ ပေႃးဝႃႈၵူတ်းသျႄးၵေႃႈ ၵမ်းထွႆ ထွႆတူၺ်းၵၼ်။ ထူဝ်းၶဝ်ႈမႃးလႆႈၶႃႈ။ ထူဝ်းၶဝ်ႈမႃးၵေႃႈလႆႈၶႃႈၼႃႈ။ သျႄးယဝ်ႉၶႃႈ။ ၵူတ်းသျႄးယဝ်ႉၶႃႈ။ ၼႆႉမီးၵူတ်းသျႄးလၢႆလၢႆၵူၺ်း။ ၵူၺ်းၵႃႈ ဢၼ်ထၢမ်ၸမ်ပႃးၶႃႈၼေႃႈ။ တႅမ်ႈပႃးၵမ်းလဵဝ်ၶႃႈၼႃႈ ပေႃးၸႂ်ႈ။ မႂ်ႇသုင်ၶႃႈ။ ဢေႃႈ ထၢမ်လွင်ႈသင်ၶႃႈ။ ဢေႃႈၶႃႈ ထၢမ်လွင်ႈသင်ၶႃႈ။ ဢေႃႈၶႃႈ။ တေထၢမ်လွင်ႈဝႃႈ ၼႂ်းပီၼႆႉ ဢသၢၵ်ႈ 35 ၸွင်ႇတေမီးၸူၵ်ႈမီးလၢပ်ႈၶႃႈ။ ဢသၢၵ်ႈ 35 ယဝ်ႉၵေႃႈ ၵိူတ်ႇဝၼ်းသင်ၶႃႈ။ ၵိူတ်ႇဝၼ်းၸၼ်ၶႃႈ။ ဝၼ်းၸၼ်ၼေႃႈ။ 14 တွင်ႈသႄႈၼိတ်ႉ သၢမ် ဝၼ်းၸၼ် ၼိုင်ႈ သွင် သၢမ်။ ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ငိုၼ်းၶမ်းၵေႃႈလႆႈလီ တၢင်းႁၵ်ႉၵေႃႈလီ ပၢႆး ၶႅမ်ႉၶႃႈ ပၢႆးယူႇလီၵေႃႈၶႅမ်ႉၵျႃႉ တၢင်းႁၵ်ႉၵေႃႈလီ ၶႅမ်ႉၶႅမ်ႉၵျႃႉၶႃႈ။ ဢေႃႈ တၢင်းႁၵ်ႉၵေႃႈမီးၵေႃႈၶႃႈ။ ဢေႃႈ လီၶႃႈ ဢေႃႈ။ ၵူၼ်းဝၼ်းၸၼ် ၸူဝ်ႈၵႂႃႇယူႇၼႂ်းဝၼ်းပုတ်ႉ ပီၼႆႉ ၶမ်းၵေႃႈတေလႆႈသိုဝ်ႉၼမ်ၶႃႈ ၶမ်းၵေႃႈတေလႆႈၼမ်ၼႃႇ။ ဢေႃႈၶႃႈ။ ယဝ်ႉၵေႃႈ တေလႆႈလုၵ်ႈလၢင်းလီဝႃႈ တေမီးၵေႃႉႁၵ်ႉၵေႃႈ မီးလုၵ်ႈမီးလၢင်းၼႃႇ ပီၼႆႉၼႃႇ ၸူဝ်ႈလီလၢပ်ႈလီၼႃႇ။ ဢေႃႈၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ၸူမ်း ဢေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထၢမ်ၶဝ်ႈမႃးလႆႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၵူတ်းသျႄးယဝ်ႉၶႃႈ 082 7654 260။ မီးသွင်ၵူႈၶႃႈ ဢၼ်ပႆႇၶႅမ်ႉၼႆႉ မီး 76 လႄႈ 60 ၶႃႈ။ ၼႆႉၵေႃႈႁႃမႂ်ႇၶႃႈၼေႃႈ ပေႃးဝႃႈပႆႇၶႅမ်ႉၶႃႈ။ ဢၼ်ၼႆႉပႆႇၶႅမ်ႉၶႃႈၼေႃႈ ၸိုဝ်ႈဝႃႈ မေႃဢၢၼ်ႇၸိုဝ်ႈၶႃႈ။ မေႃဢၢၼ်ႇၶႃႈ။ ၸိုဝ်ႈတႄႉ မေႃဢၢၼ်ႇၶႃႈ 082 765 4260 ၼႃႈၶႃႈ။ ဢၼ်တီႈ 76 လႄႈ 60 ၼၼ်ႉၶႃႈ တေဢမ်ႇလီၼႃႈ။ 76 လႄႈ 60 ၼၼ်ႉ ပႆႇလီၶႃႈ။ လႅၵ်ႈမႂ်ႇၶႃႈၼေႃႈ ႁႃမႂ်ႇၶႃႈ။ သျႄးယဝ်ႉၶႃႈ ၸၢႆးတႆး မီးလႂ်ပိူဝ်းထူဝ်းၶႃႈ။ သျႄးယဝ်ႉၶႃႈ 086 443 2598 ၸႂ်ႉလႆႈၶႃႈ ၸႂ်ႉၼႆၵေႃႈလႆႈၶႃႈၼေႃႈ။ ၵေႃႈဝႃႈ 64 ၽႂ်ယူႇၸမ်ၵေႃႈ ၵျေႃႇၸႂ် သိူဝ်းၸႂ်ၼႃႈၶႃႈ 64 ယဝ်ႉၵေႃႈ မီးငိုၼ်းၶႃႈ မီးငိုၼ်း ပဵၼ်ၵူၼ်းထၢတ်ႈၸႂ်လီၶႃႈ 64 ၼႆႉၶႃႈၼႃႈ ပဵၼ်ၵူၼ်းလူမ်းလီ ဢႃႇရူမ်ႇလီ ထၢတ်ႈၸႂ်လီၶႃႈ။ 44 ၼႆၼႆၵေႃႈ ပဵၼ်ၵူၼ်းမေႃဢုပ်ႇမေႃလၢတ်ႈ ၵႆႉဢုပ်ႇၵႆႉလၢတ်ႈၶႃႈ 44 ၼႆႉၼႃႈ။ ၵေႃႈၼႂ်း 43 ၼႆႉၵေႃႈ ၵႆႉၵိၼ်ၼမ်ႉဢိတ်းၼိုင်ႈၼႃႈ ၸၢင်ႈပဵၼ်လူမ်းမႆႈၼႂ်းၶေႃး ၶီႈတႃၶေႃႇ ၸိူဝ်းၼႆႉၼႃႈ။ ၵေႃႈလူမ်းမႆႈပဵၼ်ႁိူၵ်ႇၵႃႈၶဵဝ်ၸဵပ်း ၸိူဝ်းၼႆႉ လူဝ်ႇၵႆႉၵိၼ်ၼမ်ႉၶႃႈ ပေႃးမီး 43။ 59 ၼႆႉတႄႉလီယူႇၶႃႈ။ 25 ၼႆႉ ပေႃးပဵၼ်ၵူၼ်းၸၢႆးၸႂ်ႉၼႆၵေႃႈ ၼၢင်းယိင်းၸွႆႈထႅမ်ၶႃႈ။ မႂ်ႇသုင်ၶႃႈ။ ထၢမ်လွင်ႈသင်ၶႃႈ။ ၸႂ်ႈၶႃႈ ဢေႃႈ ပူႇသလႃႇမိူင်းလီၶႃႈ။ ဢေႃႈၶႃႈ ၶႂ်ႈတူၺ်းၵျေႃႇၶႃႈ။ ဢသၢၵ်ႈၵႃႈႁိုဝ် ၵိူတ်ႇဝၼ်းသင်ၶႃႈ။ ၶႃႈ ပဵၼ်လုၵ်ႈဝၼ်းၸၼ်ၼႆႉ။ ၸၼ်ၼႆႉ ဢသၢၵ်ႈၵႃႈႁိုဝ်ၶႃႈ။ 29။ 20။ ဢသၢၵ်ႈၶႃႈ ၵႃႈႁိုဝ်ဝႃႈ။ ပီၵိူတ်ႇၵႃႈႁိုဝ်ၶႃႈ၊ ပီၵိူတ်ႇလၢႆၶူႈ။ ပီယၢင်ႇၼႃႇ။ ပီယၢင်ႇၼႃႇ။ ပီယၢင်ႇ။ 1300 ၵႃႈႁိုဝ်ၼႆၵေႃႈလႆႈဢေႃႈ။ ႁဵင်ၶႃႈ ဝႃႈ ပီ 29 30 ၵႂႃႇမူတ်း။ ပိုတ်ႇၽႆး ပိုတ်ႇၽႆး။ ၵေႃႈ မၼ်းႁဝ်းထၢမ်မၼ်းၼႆႉ မၼ်းမီး ဝႃႈ မူႇပီၵိူတ်ႇ ပိုတ်ႇၽႆး။ ၸွင်ႇတွင်းႁိုဝ် 29 ႁိုဝ် 30။ ဢေႃႈၶႃႈ ဢေႃႈၶႃႈ ယိၼ်းလီၶႃႈ ဢေႃႈၶႃႈ ပၼ်ၶဝ်ထၢမ်မႃး ပေႃးဝႃႈ ဢၼ် တင်းၼႆႉၼႃႇ ဢဝ်သပၢႆးၸႂ်ဝႃႈ ၼႃႇ။ သျႄးယဝ်ႉၶႃႈ။ 080 92 917 ၸႂ်ႉလႆႈယဝ်ႉၶႃႈၼေႃႈ။ ပေႃးဝႃႈ 289 ဢၼ်ၼႆႉၵေႃႈ လႆႈဝႃႈ ၶႅမ်ႉတႄႉတႄႉၶႃႈ။ ၸႂ်ႉၼႆႉၶႃႈ ၸႂ်ႉၼႆႉလႆႈယဝ်ႉၶႃႈ။ 9289 928 2917 ၼႆၶႃႈၼေႃႈ။ ၵေႃႈ 928 ယဝ်ႉၵေႃႈ 829 ၼႆႉၵေႃႈ ပဵၼ်တူဝ်ငိုၼ်းယူႇၶႃႈ။ ၸႂ်ႉလႆႈၶႃႈ။ ၼႆႉၵေႃႈ လႆႈၵႂႃႇ လႆႈဝႃႈ ၸႂ်ႉလႆႈၶႃႈ။ ၵူၺ်းၵႃႈ ပေႃးငိုၼ်းႁႂ်ႈမၼ်းၸႅင်ႈၸႅင်ႈလိူဝ်ၼႆႉၼႆၵေႃႈ ႁႃထႅင်ႈ ဢၼ်တူဝ်ငိုၼ်းၸႅင်ႈၸႅင်ႈၵေႃႈလႆႈၶႃႈ။ တူဝ်ငိုၼ်းတီႈၶႅမ်ႉလိူဝ်ၼႆႉၵေႃႈ မိူၼ်ၼင်ႇ ႁႂ်ႈပဵၼ်တဵမ်တဵမ်ၵေႃႈ 289 789 456 168 ဢမ်ႇၼၼ်ၵေႃႈ 3663 5665 4664 1551 2442 ၸိူဝ်းၼႆႉ ပဵၼ်တူဝ်ငိုၼ်းလၢႆလၢႆၶႃႈၼေႃႈ။ ပေႃးဝႃႈ ထႅင်ႈၵေႃႈလႆႈယူႇၶႃႈ။ ပေႃးမေႃဢၢၼ်ႇၼႆ ၸိုဝ်ႈၶဝ်ၼႆႉ ပဵၼ်ၸိုဝ်ႈဢင်းၵိတ်ႉၼႆ ပေႃးမေႃဢၢၼ်ႇၼႆႉ ဢၢၼ်ႇလႆႈ။ ဢၢၼ်ႇလႆႈၼေႃႈ။ တၵ်ႉၵွၼ်ႇ။ မႂ်ႇသုင်ၶႃႈ ဢၼ်ၼႆႉၵေႃႈ သျႄးၶႃႈ ၼၢင်းၶမ်းယိင်းၼႃႇၶႃႈၼေႃႈ ၼၢင်းၶမ်းယိင်းၶႃႈ 814 980 252 ဢၼ်ၼႆႉၼႆႉ လူဝ်ႇႁႃမႂ်ႇၶႃႈဢေႃႈ ပေႃးဝႃႈ 802 ၼၼ်ႉၶႃႈ ပႆႇၶႅမ်ႉၶႃႈၼေႃႈ လူဝ်ႇလႆႈႁႃမႂ်ႇၶႃႈ။ ၼၢင်းၶမ်းယိင်းၼႆႉ ႁႃမႂ်ႇၶႃႈၼေႃႈ။ 814 980 252 ၼႃႇ ဢၼ်ၼႆႉ လူဝ်ႇႁႃမႂ်ႇၶႃႈ ၵေႃႈပႆႇၶႅမ်ႉၶႃႈ။ ၼင်ႇႁိုဝ်တေမီးငိုၼ်းၼမ် ၼင်ႇႁိုဝ်တေၸဵဝ်းမၢၵ်ႈၸဵဝ်းမီးၼၼ်ႉၵေႃႈ ၶတ်းၸႂ်ႁႃ ပိူဝ်းထူဝ်းၶႅမ်ႉၶႅမ်ႉၶႃႈၼေႃႈ။ ပိူဝ်းထူဝ်းလီၵေႃႈ လႆႈငိုၼ်းလီၶႃႈ။ ပိူဝ်းထူဝ်း ပိူဝ်းလီ ၼႆၶႃႈဢေႃႈ။ သျႄးယဝ်ႉၶႃႈ။ 063 445 2658 ၸႂ်ႉလႆႈၶႃႈ ၸႂ်ႉၼႆၵေႃႈလႆႈၶႃႈၼေႃႈ ၸႂ်ႉလႆႈၶႃႈ။ ပေႃးၶႂ်ႈတူၺ်းပေႇတၢင်ႇၵေႃႈ ထူဝ်းၶဝ်ႈမႃးလႆႈၶႃႈ။ တူၺ်းပၼ်ပေႇတၢင်ႇၶႃႈ။ ဢသၢၵ်ႈၵႃႈႁိုဝ် ၵိူတ်ႇဝၼ်းသင် ၸိူင်ႉၼႆၵေႃႈ ၶႂ်ႈလႆႈၶႃႈ။ ယဝ်ႉၵေႃႈ တူၺ်းပိူဝ်းထူဝ်းရသပ်းၵေႃႈ တူၺ်းပၼ်ယူႇၶႃႈ။ ၵူတ်းသျႄးပၼ်ၶႃႈ။ ပေႃးၵူတ်းသျႄးၼႆ လုင်းသြႃႇၵေႃႈ တေတူၺ်းပၼ် ပေႃႈမႄႈပီႈၼွင်ႉၶဝ်ၶႃႈ။ ၵူတ်းသျႄးႁႂ်ႈၵမ်းၶႃႈၼေႃႈ။ ၵူတ်းသျႄးၵေႃႈ ထၢမ်ၶဝ်ႈမႃးၶႃႈ။ ၵူတ်းသျႄးယဝ်ႉၶႃႈ။ ၵူတ်းသျႄးၵေႃႈ တႅမ်ႈပႃးမၢႆၾူၼ်းၶႃႈၼႃႈ။ ၵူတ်းသျႄးယဝ်ႉၶႃႈ။ ဢမ်ႇတူၺ်းပၼ်ၶႃႈလႃႈ။ ၵူၼ်းဝၼ်းၽတ်း ၶႂ်ႈတူၺ်းၽၢႆႇၶႃႈ။ ၸွင်ႇလီၶႃႈ။ ဢႃႇယု 26 ၵိူတ်ႇဝၼ်းၽတ်းၶႃႈၼေႃႈ။ ၶႂ်ႈတူၺ်းၽၢႆႇၼႆၶႃႈ။ ဢဝ်တူၺ်းၽၢႆႇၼႆႉ ၸိုဝ်ႈဝႃႈၶႃႈ။ ပေႃးတူၺ်းၽၢႆႇတႄႉ လူဝ်ႇႁူႉၸိုဝ်ႈၶႃႈဢေႃႈ။ မႂ်ႇသုင်ၶႃႈ။ တူၺ်းၸိူင်ႉႁိုဝ်ၶႃႈ။ တူၺ်းသင်ၶႃႈၼႆႉ တူၺ်းပေႇတၢင်ႇႁႃႉ။ ဢေႃႈၶႃႈ ၵိူတ်ႇဝၼ်းသင် ဢသၢၵ်ႈၵႃႈႁိုဝ်။ သွၵ်ႉၵျႃႇ 33 ပီၼႆႉ ၵျူဝ်ႇလီၶႃႈဢေႃႈ ၵျူဝ်ႇလီတႄႉတႄႉၶႃႈၼႃႈ။ ဢေႃႈၶႃႈ။ မီးတၢင်းႁွင်ႇသိုဝ်ႈသိုဝ်ႈၼႃႈ လၢပ်ႈသပၵႃႇ မီးတၢင်းႁွင်ႇ ပေႃးၵႂႃႇတၢင်းႁွင်ႇၼႆႉ လႆႈလၢပ်ႈလီတင်းပီၶႃႈ။ ဢေႃႈၶႃႈ။ လၢပ်ႈလီ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈၶႃႈ ၶႂ်ႈတူၺ်း။ ဢေႃႈ ၵူၼ်းၵိူတ်ႇပီ 39 ၼႆႉ မၼ်းပဵၼ်တူဝ်ၶႃႈ။ 1339 ႁႃႉ။ ဢေႃႈ မႅၼ်ႈၶႃႈ။ ၵိူတ်ႇပီမႃႉသဵင် ၵေႃႈ ၵိူတ်ႇပီငူးၶႃႈ ၵိူတ်ႇပီငူးၶႃႈ။ ဢေႃႈ။ ၵိူတ်ႇငူး ငူးဢွၼ်ႇၶႃႈၼေႃႈ။ ဢေႃႈ ပီငူးဢွၼ်ႇၶႃႈၼေႃႈ။ ဢေႃႈ ပီငူးၶႃႈ။ ဢေႃႈ ဢေႃႈ ၵေႃႈယိၼ်းၸူမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ ၵူတ်းတူဝ်လႂ်ၼႆႉ ၵူတ်းတၢင်းၼိူဝ်ၼႆႉႁႃႉ။ ဢေႃႈၶႃႈ။ မႂ်ႇသုင်ၶႃႈ။ မၢႆၽူင်းၼႆႉၼႃႇ 123773 ၸႂ်ႉမႃးလၢႆပီယဝ်ႉၼႆႉ။ ၸႂ်ႉမႃး 7 ပီၶႃႈ။ တုၵ်ႉၶၸႃႉၼေႃႈ တင်ႈတႄႇၸႂ်ႉၼႆႉၼႆႉ။ ၸႂ်ႈၶႃႈ။ တုၵ်ႉၶၶႃႈ။ ပေႃးဝႃႈ 3773 ၼႆႉ မိူၼ်မၢၵ်ႇပၵ်ႉ မၢၵ်ႇပၵ်ႉလိူဝ်ႁႅင်းၵႆႇဝႃႈ ၵႆႇၼႆႉ မၼ်းပဵၼ်မၢၵ်ႇပၵ်ႉ ပိူၼ်ႈႁွင်ႉမၢၵ်ႇပၵ်ႉသႂ်ႇႁႅင်းလၵ်းဢႃႈ။ ႁိူဝ်ႉၼႃႇ ႁိုဝ်။ ၸႂ်ႈ။ လွင်ႈႁိူဝ်ႉ လွင်ႈတုၵ်ႉၶ လွင်ႈယၢပ်ႇၼႆႉ မႃးၵွင်ႉတီႈတူဝ်ၸဝ်ႈၵဝ်ႇၼႆႉ။ ၸႂ်ႈၶႃႈ။ လႅၵ်ႈႁႂ်ႈ လႅၵ်ႈႁႂ်ႈၼႃႇ လႅၵ်ႈမၢႆၽူင်းႁႂ်ႈၼႃႇ။ ၵေႃႈ ထၢမ်ဝႃႈ မၼ်းၸႂ်ႈပဵၼ်ၸိူင်ႉႁိုဝ် တေလီၶိုၼ်ႈ ႁိုဝ်ၵေႃႈ တေလႆႈပဵၼ်ပိူင် ႁိုဝ်ၵေႃႈ တင်းလုၵ်ႈဝၼ်းၶႃႈ တင်းမၼ်းတေလီၶိုၼ်ႈၼႃႇၶႃႈ။ ဢေႃႈၶႃႈ ပေႃးပဵၼ်ပိူင်ႁႂ်ႈၵေႃႈ လီၶိုၼ်ႈၼေႃႈၶႃႈ။ တူဝ်လဵဝ်ၼႆႉ ဢသၢၵ်ႈၵႃႈႁိုဝ်ၶႃႈ။ ဢသၢၵ်ႈ 26 ၶႃႈ။ ဢသၢၵ်ႈ 26 ၵိူတ်ႇဝၼ်းသင်ၶႃႈ။ ၵိူတ်ႇဝၼ်းသုၵ်းၶႃႈ။ ဝၼ်းသုၵ်းၼေႃႈ။ မႆႈၸႂ်ႈၶႃႈ ဝၼ်းၽိႁတ်း။ ဢေႃႈ ဝၼ်းၽိႁတ်း။ ပီၼႆႉၼႆႉ ၸႂ်သုၵ်ႉသၵ်ႉၼႃႇၶႃႈ ၸႂ်သုၵ်ႉသၵ်ႉၼႃႇ။ ၵွပ်ႈပိူဝ်ႈဝႃႈ ၵဵဝ်ႇၵပ်းတူၵ်းယႃႇႁူႉ ၸႂ်သုၵ်ႉသၵ်ႉၼႃႇ။ ပီၼႆႉ တၢင်းပဵၼ်ၵေႃႈ မီးသွင်မဵဝ်းၶႃႈ၊ ပဵၼ်ၶူမ်းႁေ ပဵၼ်တွင်ႉၵႅၼ်းႁေၶႃႈ တွင်ႈပဵၼ်ၼႃႇ။ ပဵၼ်ဝႃႈ တွင်ႈၵိၼ်ယႃႈဢေႃႈၼေႃႈ။ ၼၼ်ႉၼႃႇ လၢႆးယၢင်ၼႆႉ သူၸဝ်ႈၵႂႃႇပွႆႇပႃယဵၼ်ႇ 12 တူဝ်ၼႃႇ။ ပွႆႇပႃယဵၼ်ႇ 12 တူဝ် ၵႂႃႇသူင်ႇၶေႃႉပႅတ်ႈႁေၼႃႇ၊ ပွႆႇလူင်းၼမ်ႉပိင်းၼႆႉ။ ယူႇၵႃႈလႂ်ၼႆႉ တူဝ်လႂ်ၼႆႉ။ ယူႇၼႆႈၶႃႈ ယူႇၽြႃးရၢမ်းသွင်ၶႃႈ။ ယူႇၽြႃးရၢမ်းသွင်။ ၵႂႃႇပွႆႇၼမ်ႉၸဝ်ႈၽြႃး ပုၼ်ႉၼႃႇ ပုၼ်ႉၼၼ်ႉၵေႃႈ ပွႆႇပႃယဵၼ်ႇၼႃႇ။ ဢေႃႈၶႃႈ။ ပေႃးဝႃႈယူႇၵႆႁႂ်ႈၼၼ်ႉၵေႃႈ ပွႆႇပႃယဵၼ်ႇ 20 တူဝ် 20 တူဝ်ၼႃႇ။ ပွႆႇပႃယဵၼ်ႇၼႆႉ ယဝ်ႉၵေႃႈ ပွႆႇပႃယဵၼ်ႇႁေ သိုဝ်ႉႁွႆပွႆႇႁေ 2 ၵီႇလူဝ်ႇလႄႈၼႃႇ။ ႁွႆသင်ၵေႃႈလႆႈ သိုဝ်ႉၼႂ်းၵၢတ်ႇႁေ ၵႂႃႇထွင်ႇလူင်းၼမ်ႉႁေၼႃႇ တေလႆႈယူႇလီၵိၼ်ဝၢၼ် ပူၼ်ႉၶေႃႉပူၼ်ႉမဵဝ်း လီတင်းသဵင်ႈၼႃႇ။ ဢေႃႈၶႃႈ။ မီးယႃႈၶႃႈ တီႈယႃႈ တီႈပဵၼ်ၵႂႃႇသိုဝ်ႉယႃႈ တီႈတူဝ်သၢမ် မီးယႃႈၶႃႈ။ မီးယႃႈႁႃႉ။ ဢေႃႈၶႃႈ ပဵၼ် ယႃႈတွင်ႉၸဵပ်းဢႃႈ ယႃႈဢၼ်ဢဝ်မႃးမိူင်းပဵင်းမၼ်း မီးႁႃႉ။ ဢေႃႈ ယႃႈႁႃႉ ၵွႆႈထူဝ်းမႃးတီႈလုင်းသြႃႇၼႃႇ ပေႃးလင်မႆႉၼႃႇ ထူဝ်းမႃးလႄႈ လုင်းသြႃႇ။ မိူဝ်ႈလဵဝ် တိတ်းတူၺ်း ထႆႇသူတ်းသူတ်းတူၺ်း။ ၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈ တူၺ်းလွင်ႈသင်။ ဢသၢၵ်ႈၵႃႈႁိုဝ်ၶႃႈ။ 32 ဝၼ်းဢႃးတိတ်ႉ။ ဢလူဝ်း ပီၼႆႉ ၽိတ်းၵၼ်လိူင်ႇၼႃႇၼေႃႈ၊ ၵႆႉၵႆႉၽိတ်းၵၼ်တင်းႁိူၼ်းၼႃႇ၊ ၵမ်းၵမ်းၵုမ်ႇၽိတ်းၵၼ်ၵႄႈၼေႃႈ။ ဢေႃႈ မႅၼ်ႈၸႃႉ ႁိုဝ်။ ၸၢင်ႈဝႃႈႁိုဝ်။ မၼ်းပဵၼ်ၸူဝ်ႈဢမ်ႇလီ ပီၼႆႉၸူဝ်ႈဢမ်ႇလီ ၸူဝ်ႈဝၼ်းဢႃးတိတ်ႉ ပဵၼ်ထၢတ်ႈၾႆး ၸူဝ်ႈသုမ်ၵႂႃႇတူၵ်းၶိုၼ်းၼႂ်းဝၼ်းဢႃးတိတ်ႉ ပဵၼ်ၸူဝ်ႈသွၼ်ႉၼႃႇ ပီၼႆႉၼႃႇ။ ပေႃးသူၶႂ်ႈမၼ်းၵတ်းယဵၼ်ၼႆ ၵႂႃႇတႆႈတဵၼ်းတီႈၽြႃးလူင်ႁေ ၵွင်းမူးၵေႃႈလႆႈ ၽြႃးၵေႃႈလႆႈ ၵႂႃႇတႆႈတဵၼ်း 34 34 34 35 တူၼ်ႈ ၸိူင်ႉၼႆၵေႃႈလႆႈၼႃႇ။ တႆႈႁေၵေႃႈ ပႂ်ႉႁႂ်ႈၾႆးလပ်း ပေႃးၾႆးလပ်းၵေႃႈ သူးတွင်းဝႃႈ ၵႃႈပဵၼ်ယေႃးၵႃႇတင်းသဵင်ႈ ၵႃႈပဵၼ်လွင်ႈလိူတ်ႇလွင်ႈမႆႈတင်းသဵင်ႈ လွင်ႈသုၵ်ႉတင်းသဵင်ႈ ႁႂ်ႈမၼ်းလပ်း ႁႂ်ႈမၼ်းယဵၼ် မိူၼ်ၼင်ႇၾႆးလပ်းၼႆသေၵမ်းၶႃႈ ဝႃႈၼႆၼႃႇ။ ၵႂႃႇတႆႈတီႈၵွင်းမူးလူင်ၵေႃႈလႆႈ ၽြႃးလူင်ၵေႃႈလႆႈၼႃႇ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ မႂ်ႇသုင်ၶႃႈ။ တူၺ်းၸိူင်ႉၼႆ တူၺ်းၸေႃႇၼႃႇ ဝၼ်းၼၼ်ႉ 11 မူင်း ဢဝ်လႆႈပႆလပ်းၵၼ်။ မႂ်ႇသုင်ၶႃႈ။ ဢေႃႈၶႃႈ။ ၵိူတ်ႇ လိူၼ်ပီၵိူတ်ႇ 1332။ 1332 ၵမ်းၼႆႉ လုင်းသြႃႇတေယွၼ်းၵုင်ႇသြႃႇၵွၼ်ႇ ယွၼ်းၵုင်ႇသြႃႇႁႂ်ႈၵွၼ်ႇ ၵူတ်းသျႄးၵွၼ်ႇၼႃႈ ၵူတ်းသျႄးပၼ်လုင်းသြႃႇႁႃႉ ၵူတ်းသျႄးလၢႆးၵၢၼ်လုင်းသြႃႇႁႃႉ လၢႆးၵၢၼ်တူၺ်းပေႇတၢင်ႇၼႆႉ တွင်ႈၵူတ်းသျႄးၼႄႇ။ ဢၼ်တီႈတွင်ႈသူတူၺ်းၾဵတ်ႉပုၵ်ႉ တေႃႈလဵဝ်ၼႆႉ တူၺ်းဢၼ်လၢႆးၵၢၼ်ဢွၵ်ႇထွတ်ႈသူတ်ႇၼႆႉ။ ဢေႃႈၶႃႈ ဢမ်ႇလႆႈတူၺ်းၶႃႈ။ ဢမ်ႇလႆႈတူၺ်း။ ၽိူၼ်ႇလုင်းသြႃႇ။ ပဵၼ် ပေႃးၼၼ် ၸႂ်ႉတႆးၵေႃႉ ၸႂ်ႉၽိူၼ်ႇလုင်းသြႃႇ ၵူတ်းသျႄးႁႂ်ႈၼႃႇ တိင်ႇသူင်ႇမႃးၼၼ်ႉၼႃႇ ၵူတ်းသျႄးပၼ်လုင်းသြႃႇဝႃႈၼႆၼႃႇ ၼႃႇ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉတူၺ်းလႄႈဝႃႈ ၵိူတ်ႇဝၼ်းသင်ၵေႃႈ။ ၵိူတ်ႇဝၼ်းၸၼေႇဢေႃႈ။ ဝၼ်းၸၼေႇ ၵိူတ်ႇ 1332 ၼေႃႈ။ ဢေႃႈ။ လႆႈ မီး 8 မီး 9 မီး 7 ဢူဝ်ႈ ဢသၢၵ်ႈလႆႈၵႃႈႁိုဝ်။ လႆႈ 39 ဢသၢၵ်ႈလႆႈ 39 ၼေႃႈ။ 1300 ၼေႃႈ ၸႂ်ႈ။ မီး 7 မီး 5 မႅၼ်ႈၼႃႇ ဢသၢၵ်ႈ 29 ၶႃႈ ၵၼ်ႇတေႃးၶႃႈ ဢသၢၵ်ႈ 29 ယႂ်ႇၵႂႃႇ ဢသၢၵ်ႈ 39 ၼႆႉၼေႃႈ။ ဢသၢၵ်ႈ 29 8 3 24 8 3 24 မီး 8 4 32 8 3 24 မီး 6 မီး 6 ၵေႃႈ 1 2 5 6 1 2 3 4 5 6 ၵိူတ်ႇဝၼ်းၸၼေႇၼေႃႈ။ ပီၼႆႉၵျူဝ်ႇလီ ပီၼႆႉလၢပ်ႈမီးတၢင်းဢွၵ်ႇသိုဝ်ႈသိုဝ်ႈၼႃႇ။ ပေႃးၵႂႃႇတၢင်းဢွၵ်ႇလႆႈ လၢပ်ႈၵေႃႈလီ ၵၢၼ်ငိုၼ်းၵေႃႈလီ ၵႂႃႇႁႃၵၢၼ်ၵေႃႈလႆႈလီ ၵႂႃႇႁဵတ်းႁႃငိုၼ်းၵေႃႈလႆႈလီ ၵႂႃႇႁႃၵေႃႉႁၵ်ႉၵေႃႈလႆႈၼႃႇ တၢင်းဢွၵ်ႇသိုဝ်ႈသိုဝ်ႈၼႃႇ။ ၶႃႈ ၶႃႈ ဝႃႈလႆႈၶႃႈ မီး ၶႃႈ ၶႂ်ႈႁူႉဝႃႈ ၶႃႈ ၵျူဝ်ႇၶႃႈ လီၶႃႈ ၶႃႈ။ ဢေႃႈ ၵျူဝ်ႇလီၶႃႈ ဢေႃႈ ၵျူဝ်ႇလီၶႃႈ ၼႃႇ။ ဢေႃႈ ၵေႃႈ မၼ်းတေမူၼ်ႈဝႆႉဢေႃႈ ၼၼ်ႉၼႃႇ တေမီးလိူၼ်လၢႆၸွင်ႇၶႃႈ။ ပေႃးၶႂ်ႈမီးၵျူဝ်ႇႁႃႉ။ ဢေႃႈ။ တေႃႈလဵဝ်ၼႆႉ ပဵၼ်လိူၼ် 12။ ဢေႃႈ။ လိူၼ် 12 မႂ်ႇၼႆႉ မီးလႆႈၶႃႈ ပေႃးၶႂ်ႈမီး။ ပိူၼ်ႈတေတူၺ်းလိူၼ်ၵိူတ်ႇ လိူၼ်ၸိူင်ႉႁိုဝ်ၼႆၶႃႈၼႃႇ။ ပိူၼ်ႈတူၺ်းလိူၼ်လၢတ်ႈတၢမ်ႇၶႃႈ၊ ပေႃးလိူၼ်လၢတ်ႈတၢမ်ႇၼႆ ပိူၼ်ႈမႄးၶႃႈ။ ၶႃႈၵိူတ်ႇလိူၼ် 3 ၼႆၶႃႈ။ ၵိူတ်ႇလိူၼ် 3 ၼေႃႈ။ လိူၼ်လၢတ်ႈ ပဵၼ်လိူၼ် 5 လိူၼ် 9 ၼႃႇ၊ လိူၼ် 5 ႁႂ်ႈလိူၼ် 9 ႁႂ်ႈယႃႇပေမႄးၼႃႇ။ ဢေႃႈ ဢေႃႈ ၶႂ်ႈမႄးၵျူဝ်ႇၼႆ တူဝ်ႁႃလုင်းမေႃၵေႃႈလႆႈၶႃႈ။ ဢေႃႈ လႆႈၶႃႈ ဢေႃႈ။ ဢေႃႈ မႄးၵျူဝ်ႇၼႆ လုင်းမေႃၶဝ်ဢဝ်ၶႃႈ လူင်းမၼ်းၵဵပ်းၸၢႆႇ။ ဢဝ်ၼိုင်ႈၵေႃႉ 600 ၶႃႈ။ ဢေႃႈ 600 ၼေႃႈ။ ဢေႃႈၶႃႈ။ ဢေႃႈ ၸဝ်ႈမေႃၶႃႈ ပေႃးၶႃႈလႆႈမႄးၼႆၶႃႈ လႆႈၶိုၼ်းတူဝ်ႁႃလုင်းမေႃၶဝ်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ။ သျႄးယဝ်ႉၶႃႈ။ 08047435539 ၸႂ်ႈလႄႈၶႃႈ ၸိူင်ႉၼႆၵေႃႈလႆႈၶႃႈၼေႃႈ။ ၵူၼ်းဢၼ်မီး 539 ၼႆႉ ပဵၼ်ၵူၼ်းၵႅၼ်ႇၶႅင်ၼႃႇ ႁႅင်းတူဝ်ၵႅၼ်ႇၶႅင် ႁဵတ်းၵၢၼ်ၵေႃႈၵျႃႉၼေႃႈ။ ၵေႃႈၶႂ်ႈလႆႈ ၶူမ်းၾႆးႁိၼ်ၵိူဝ် ၶူတ်ႉသဵတ်ႇထီ ရုၼ်ႈ 2 မီးႁႃႈတူဝ်။ ဢေႃႈ ၾႆးသဵတ်ႇထီ။ ဢဝ်မိုဝ်းတူဝ်ၼႆႉ ဝႆႉၵႃႈၼႂ်းၶၼ်ၼႆႉယူႇ။ မၼ်း မၼ်းၼႃႇ ယုၵ်ႉၼႆႉ ဢဝ်မႃးၸမ်ၵၼ်ၼႃႇ။ ဢဝ်ၶႂ်ႈယုၵ်ႉၼႆႉလႄႈ။ ၼၵ်းၼေႃႈ။ မႃးၶႃႈ လႆႈၶူမ်းၾႆး ၶူတ်ႉသဵတ်ႇထီ ရုၼ်ႈ 2 ၶႃႈၼေႃႈ။ ပဵၼ်ၸိူင်ႉၼႆၶႃႈ။ ၶူတ်ႉသဵတ်ႇထီ ရုၼ်ႈ 2။ ၶူမ်းၾႆး ၶူတ်ႉသဵတ်ႇထီ။ ၶူတ်ႉသဵတ်ႇထီ ရုၼ်ႈ 2 ဢၼ်ႁဵတ်းႁႂ်ႈၸဝ်ႈၶွင်ပေႃႇရိသတ်း မီးငိုၼ်းၶိုၼ်ႈမႃးလၢႆလွႆႉလၢၼ်ႉၼႆၵေႃႈ ၶူမ်းၾႆး ၶူတ်ႉသဵတ်ႇထီ ရုၼ်ႈ 2 ၼႆႉၼေႃႈ။ တိူဝ်ႉထီႇ ၽုမ်းၽႄႉ ၼွၼ်းလပ်း။ ဢေႃႈၶႃႈ မႂ်ႇသုင်ၶႃႈ။ သုၶၽၢမ်ႇလီၼႃႇ။ ဢေႃႈ လုင်းသြႃႇၶႃႈ သျႄးၶႃႈၼၼ်ႉ။ သျႄးၼေႃႈ။ ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ။ ဢေႃႈၶႃႈ။ လိူဝ်ႁႃႈႁူၺ်ႇၶႃႈ။ ၶႂ်ႈတူၺ်းၸိူင်ႉႁိုဝ်ၶႃႈ။ ဢေႃႈ ၶႂ်ႈတူၺ်းလိူင်ႈ တွင်ႈလႆႈၵဵပ်းလႆႈငိုၼ်း ၵႅင်ႈၵဝ်ၶႃႈ ႁဵတ်းႁိူၼ်းဝႆႉ ႁႂ်ႈၵဵပ်းလႆႈငိုၼ်း တေႁိုဝ်ၼႆ ၵႅင်ႈၵဝ်ၶႃႈ။ ဢေႃႈ ၶႃႈ။ လၢတ်ႈၵၼ်လႆႈၶႃႈလႃႈ။ ဢသၢၵ်ႈၵႃႈႁိုဝ် ၵိူတ်ႇဝၼ်းသင်ၶႃႈ။ ဢေႃႈ ၵိူတ်ႇဝၼ်းသုၵ်းၶႃႈ 39 ၶႃႈ။ 39။ ဢူဝ်ႇၶေႇ။ သုၵ်း သဵတ်ႈလီ တူင်ႇသႅၼ်ႇၼိတ်ႉ ၵိုတ်းတူဝ် 7 7 8 9 ၵိူတ်ႇဝၼ်းသုၵ်း 1 2 3 4 5 6 1 2 3 4 5 6 ဢေႃႈၶႃႈ ပီၼႆႉၼႆႉ ပေႃးႁႂ်ႈၵဵပ်းငိုၼ်းလႆႈလီလီၵေႃႈ ႁႄႇလူဝ်ႇၶႃႈ။ ဢဝ်ၶႅပ်းတိၼ်ႁႂ်ႈၵုင်ႇ သိူဝ်ႈၽိုၼ် ၵူၼ်ၽိုၼ် ၵႂႃႇပႅတ်ႈလွင်ႈၼမ်ႉႁႂ်ႈၼႃႇ။ ဢေႃႈ ဝၼ်းလႂ်ၵေႃႈလႆႈၶႃႈ။ မိူဝ်ႈလႂ်ၵေႃႈလႆႈၶႃႈ ၵႂႃႇပႅတ်ႈလွင်ႈၼမ်ႉႁႂ်ႈၵေႃႈ တေလႆႈလီလိူဝ်ၵဝ်ႇၶႃႈၼေႃႈ။ ဢေႃႈၶႃႈ ဝၼ်းၼၼ်ႉၵေႃႈ မူႇၵုၵ်ႉၵမ်းလဵဝ်ၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ။ ၶႃႈ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၶႃႈ ၸိုဝ်ႈဝႃႈ ၶမ်းၶွင်ၶႃႈ။ ၶမ်းၶွင်ၼႆၼေႃႈ။ ဢေႃႈ ၸႂ်ႈ ၸႂ်ႈ။ ၶႃႈ။ ဢေႃႈၶႃႈ။ ၸူမ်းမႃးၶႃႈၼႃႈ။ ၶမ်းၶွင်။ 061 795 4024 မၼ်းလီၵူႈတူဝ်ၶႃႈ။ 24 ၵေႃႈလီ 54 မီး 02 ၶႃႈ။ ပေႃးမီး 02 ၼႆတႄႉ မၼ်းမိူၼ်ၼင်ႇမီးႁူးႁူဝ်ႈၶႃႈယဝ်ႉ။ ပေႃးမီးႁူးႁူဝ်ႈၼႆၵေႃႈ ႁဝ်းဢဝ်ပုင်းၼၼ်ႉၵႂႃႇတၵ်းၼမ်ႉၼႆ ၼမ်ႉၵေႃႈဢမ်ႇယူႇဢႃႈ ၼႃႈ။ မၼ်းပုင်းႁူဝ်ႈ ထူင်ႁူဝ်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လႅၵ်ႈႁႂ်ႈၶႃႈၼႃႈ ႁၢမ်ႈဝႆႉၶႃႈ။ ၵူတ်းသျႄးယဝ်ႉၶႃႈ။ သၵ်းဝၼ်းတွင်ႉလီၼႃႈၶႃႈ။ ဢၼ်ၼႆႉတႄႉ မေႃဢၢၼ်ႇဢဝ်ၶႃႈ၊ ပေႃးလိၵ်ႈထႆးတႄႉ မေႃဢၢၼ်ႇဢဝ်ၶႃႈ။ 0824449759 ဢၼ်ၼႆႉလီၶႃႈ လီၶႃႈ။ ဢေႃႈ မႂ်ႇသုင်ၶႃႈ။ ၶႂ်ႈထၢမ်လွင်ႈသင်ၶႃႈ။ ထၢမ်လွင်ႈငိုၼ်းၶႃႈ ၵဵပ်းငိုၼ်းၵဵပ်းတွင်းၵေႃႈ ၶႂ်ႈလႆႈၶႃႈ။ လႅၵ်ႈပိူဝ်းၵွၼ်ႇၼႃႈပီႈ၊ ပိူဝ်းပီႈၼၼ်ႉ မၼ်းပဵၼ် 02 ပေႃး 02 ၼႆ ႁူဝ်ႈၶႃႈ။ ဢေႃႈ ဝႃႈ ပေႃးပီႈၵႂႃႇသိုဝ်ႉမႂ်ႇၼႆ ႁႂ်ႈ 0 မီးတူဝ်လဵဝ်ၵူၺ်းၶႃႈၼႃႈ။ ဢေႃႈ ဢဝ်ႁႂ်ႈ 0 မီးတူဝ်လဵဝ်ၶႃႈၼေႃႈ။ ႁႂ်ႈ 0 မီးတီႈငဝ်းၵူၺ်း၊ ပေႃးတေႃႇၵၼ်ၼႆ ႁႂ်ႈပဵၼ်တူဝ်ၵၼၢၼ်း ၵူႈတူဝ် ၵူႈတူဝ် ၸိူင်ႉၼႆတႄႉ။ ပေႃးၶႂ်ႈႁႂ်ႈငိုၼ်းလီတႄႉ တၢင်းပၢႆလူဝ်ႇပဵၼ်တူဝ် 5 ၶႃႈၼေႃႈ။ ဢေႃႈ တၢင်းပၢႆပဵၼ်တူဝ် 5 ၶႃႈ။ 45 ဢမ်ႇၼၼ်ၵေႃႈ 65 ဢမ်ႇၼၼ်ၵေႃႈ 95 ၸိူင်ႉၼႆၶႃႈၼႃႈ။ ဢေႃႈၶႃႈ။ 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 မႂ်ႇသုင်ၶႃႈ။ ၵူတ်းသျႄးယဝ်ႉၶႃႈ။ ဢၼ်ၼႆႉၸိုဝ်ႈ ဢွင်ႇၶမ်းၼႃႈၶႃႈ။ 0945766957 ပေႃးမီး 76 တႄႉ ပႆႇၶႅမ်ႉၶႃႈ၊ လူဝ်ႇလႆႈႁႃမႂ်ႇၶႃႈဢေႃႈ။ 76 ဢမ်ႇၼၼ်ၵေႃႈ 67 တႄႉ လူဝ်ႇႁႃမႂ်ႇၶႃႈ။ ပိူဝ်းထူဝ်းၶူးမိူင်းလီၼေႃႈ။ ဢၼ်ၼႆႉပဵၼ်ပိူဝ်းထူဝ်းၶူးမိူင်းလီၶႃႈ။ ၵပ်းသိုပ်ႇၶဝ်ႈမႃးၶႃႈ၊ ထူဝ်းၶဝ်ႈမႃးၶႃႈ။ ထၢမ်သင်ၵေႃႈလႆႈၶႃႈ၊ ထၢမ်ပေႇတၢင်ႇၵလႃး လွင်ႈၵျူဝ်ႇလွင်ႈၵိင်းၼႆႉၼႃႈ၊ ထၢမ်လႆႈၶႃႈဢေႃႈ။ ယိၼ်းၸူမ်းၶႃႈ။ ဢၼ်ၼႆႉ ၶမ်းၶွင်ႇၼႃႈၶႃႈ။ ၶႅမ်ႉဢေႃႈၶႃႈ၊ ပိူဝ်းထူဝ်းၵေႃႈ ၶႅမ်ႉၶႃႈ။ 0946579958 ၼႃႈၶႃႈၼေႃႈ။ ၸႂ်ႉၼႆလႄႈၶႃႈ၊ ၸႂ်ႉလႄႈၶႃႈ။ ဢၼ်ၶမ်းၶွင်ႇၼႃႈၶႃႈၼေႃႈ၊ ၶႅမ်ႉဢေႃႈၶႃႈ။ ၵူၺ်းၵႃႈ ပေႃးပၢႆပဵၼ် 8 ၼႆတႄႉ ပိူၼ်ႈဝႃႈ လွင်ႈၵဵပ်းငိုၼ်းၼႆႉ ဢမ်ႇပေႃးယူႇၼႃႈၶႃႈ၊ ငိုၼ်းၼႆႉ ၵႂႃႇဝႆးၼႃႈၶႃႈ။ ပေႃးသင်ႁႂ်ႈလီတႄႉ ပၢႆၼႆႉ ႁႂ်ႈပဵၼ်တူဝ် 5 ၶႃႈ။ တူဝ် 5 45 54 65 95 ဢမ်ႇၼၼ်ၵေႃႈ 16 61 ၸိူင်ႉၼႆၶႃႈ။ ငိုၼ်းယူႇၶႃႈၼႃႈ၊ ငိုၼ်းဢမ်ႇႁူဝ်ႈ။ ပေႃးပဵၼ် 8 တႄႉၵေႃႈ ငိုၼ်းၼႆႉ ၵႂႃႇဝႆးၼႃႈၶႃႈ။ မႂ်ႇသုင်ၶႃႈ။ မႃးလႆႈၶႃႈဢေႃႈ။ ပေႃႈမႄႈပီႈၼွင်ႉၶဝ် ၶႂ်ႈထၢမ်တူၺ်းလွင်ႈ ပိူဝ်းထူဝ်းရသပ်းၸွင်ႇလီၵေႃႈလႆႈ၊ ထၢမ်တူၺ်းဝႃႈ ၸူဝ်ႈၸွင်ႇလီၼႆၵေႃႈလႆႈၶႃႈ။ မႂ်ႇသုင်ၶႃႈ။ 10 မူင်းႁႃႉ။ ၵမ်းၵၼ်ၼေႃႈ။ သျႄးယဝ်ႉၶႃႈ မႃးထႅင်ႈၵေႃႉ။ ပိူဝ်ႇၼမ်ၸႃႉ 062836983 ၼႃႇ။ ဢၼ်ၼႆႉတႄႉ ပွၵ်ႈထီႇၼႆႉ ထူတ်းထီႇၵိၼ်ၵေႃႈလႆႈၼႃႇ။ ပေႃးတၢင်းလင်ပဵၼ် 3993 ၼႆႉၼႃႇ ၵႆႉၵႆႉလႄႈ ၵႆႉၵႆႉၸၢမ်းတႄႉလႄႈၼႃႇ ၵႆႉၵႆႉၵၢမ်ႇလီ။ ထႅင်ႈဢၼ်ၵေႃႈ 0949291578 မိူၼ်ၵၼ်ၶႃႈ သွင်ဢၼ်ၼႆႉ တၢင်းလီမိူၼ်ၵၼ်။ ဢၼ်ထီႉၼိုင်ႈၵေႃႈ မီး 3883 ၵေႃႈၸႂ်ဝႆး၊ ဢၼ်တၢင်းထီႉသွင်ၵေႃႈ တူဝ်ငိုၼ်းမၼ်းၸႅင်ႈလႅင်းၶႃႈ။ ၵေႃႈပဵင်းၵၼ်ၶႃႈယဝ်ႉ ၸႂ်ႉဢၼ်လႂ်ၵေႃႈ ၵေႃႈပေႃးထၢမ်ဝႃႈ ၸႂ်ႉလႆႈႁႃႉၼႆၵေႃႈ တေႃႇတႄႉၸႂ်ႉလႆႈတင်းသွင်ဢၼ်ၶႃႈ။ သင်ထၢမ်ဝႃႈ ၸွင်ႇလီႁႃႉၼႆတႄႉ ပေႃးဢဝ်ၸႂ်လုင်းသြႃႇဝႃႈတႄႉ လူဝ်ႇႁႃမႂ်ႇ။ ၼႆၼႆၵေႃႈ တေႁႃၶႅမ်ႉၵေႃႈ ႁႃႁႂ်ႈၶႅမ်ႉၶႅမ်ႉ ႁႂ်ႈမီးငိုၼ်း ႁႂ်ႈတူဝ်ငိုၼ်းမၼ်းၸႅင်ႈၸႅင်ႈၶႃႈၼႃႇ။ ႁႂ်ႈတူဝ်ငိုၼ်းမၼ်းၸႅင်ႈၸႅင်ႈလႅင်းလႅင်းၶႃႈ ႁဝ်းတေၸႂ်ႉၼႆႉ ႁႂ်ႈပႃးတူဝ်ငိုၼ်းမၼ်း ဢၼ်ပိူၼ်ႈဝႃႈၼႆႉ တူဝ်ငိုၼ်းဢၼ်ဝႃႈၼၼ်ႉ ႁႂ်ႈပႃးၸႅင်ႈၸႅင်ႈလႅင်းလႅင်းၶႃႈ။ ဢၼ်ၼႆႉၼႆႉ မၼ်းဢမ်ႇၸႅင်ႈႁႂ်ႈတူဝ်ၶႃႈ။ ႁဝ်းဝႃႈ 94 ၼႆႉ ပဵၼ်ၵူၼ်းတီႈလဵၼ်ႈၶွမ်းၵျႃႉ လဵၼ်ႈၶိူင်ႈၸႂ်ႉၾႆးၾႃႉ ၸိူဝ်းၼႆႉလႅတ်း ပဵၼ်ၵူၼ်းလၢတ်ႈၵႂၢမ်းလႅတ်း ၸိူဝ်းၼႆႉၵူၺ်းၶႃႈ 94 ၼႆႉၶႃႈၼႃႇ။ ၵႂႃႇတၢင်းလႂ် ဢမ်ႇႁၼ်ဢဝ်လႃႈ။ ဢူဝ်ႇၶေႇ ဢဝ်တၼ်း တိုၵ်ႉလႆႈတူၺ်းသွင်တူဝ်။ မၼ်းပႆႇပႃးတူဝ်ငိုၼ်းၶႃႈ ပေႃႈမႄႈပီႈၼွင်ႉၶဝ်။ ပေႃးဝႃႈတူဝ်ငိုၼ်းၼႆႉ တေပဵၼ်ၸိူင်ႉႁိုဝ်ၼႆ တူဝ်ငိုၼ်းၼႆႉ 2442၊ 2662၊ 3663၊ 4664၊ 5665၊ 9669၊ 789၊ 289၊ 456၊ 1689 ၸိူဝ်းၼႆႉၶႃႈ။ ၼႆႉပဵၼ်တူဝ်ငိုၼ်းၵမ်းလဵဝ်ၶႃႈၼႆႉ။ ပေႃးသူၸဝ်ႈမီးၸိူင်ႉၼႆၼႆႉ ပွင်ႇဝႃႈ တႄႉတႄႉ ပဵၼ်ၵူၼ်းႁႃငိုၼ်းၼႃႇ။ မၢၼ်ႇမႅၼ်ႈၼႃႇ ပဵၼ်ၵူၼ်းႁႃငိုၼ်း။ ပေႃးၵႂၢမ်းထႆးၵေႃႈဝႃႈ ၼႄႉၼွၼ်းၼၼ်ႉၼႃႇၼေႃႈ၊ ၼႄႉၼွၼ်းၼႃႇ မီးငိုၼ်း။ လူဝ်ႇႁႃတူဝ်ဢၼ်ပဵၼ်တူဝ်ငိုၼ်းတႄႉတႄႉၼၼ်ႉၼႃႇ။ ပေႃးမိူၼ်ၸိူင်ႉဝႃႈ 94 49 ၼႆႉ မၼ်းဢၼ်လီၵေႃႈဢမ်ႇၸႂ်ႈ ဢၼ်ႁၢႆႉၵေႃႈဢမ်ႇၸႂ်ႈၶႃႈ။ ပေႃးႁႂ်ႈလီၼႆႉၼႃႇ တူဝ် 4 ၼႆႉ လူဝ်ႇယူႇၵပ်း 5 ၶႃႈ။ 45 54 ၼႃႇ၊ 45 54။ တူဝ် 4 ၼႆႉ ပေႃးမၼ်းတူဝ်လဵဝ်တႄႉ မၼ်းဢမ်ႇၸႂ်ႈငိုၼ်းၶႃႈ။ ပေႃးႁႂ်ႈလီၼႆႉ လူဝ်ႇၵႂႃႇၵိုၵ်းတၢင်ႇတူဝ် 4 45 54 46 64 လူဝ်ႇမီးၵူႈၶႃႈ။ ပေႃး 4 ၼႆလႆႈၵႂႃႇၵိုၵ်း 9 တႄႉ မၼ်းဢမ်ႇၸႂ်ႈတူဝ်ငိုၼ်းၶႃႈ ပေႃႈမႄႈပီႈၼွင်ႉၶဝ်။ ငိုၼ်းၼႆတႄႉ လူဝ်ႇလဵပ်ႈႁဵၼ်းဝႃႈ တူဝ်လႂ်ပဵၼ်တူဝ်မီးငိုၼ်းၼႆလႄႈ လူဝ်ႇသႂ်ႇႁႂ်ႈတူဝ်ငိုၼ်းမၼ်း ၸႅင်ႈၸႅင်ႈလႅင်းလႅင်းၶႃႈ။ ဢဝ်တူဝ်ငိုၼ်းတႄႉတႄႉသႂ်ႇၶႃႈၼႃႇ။ ပေႃးၵႂႃႇသိုဝ်ႉ 94 49 ၵေႃႈ ၸႂ်ႉလႆႈၶႃႈ။ တႄႇဝႃႈ ပေႃးထၢမ်ဝႃႈ တူဝ်ငိုၼ်းၸႅင်ႈၸႅင်ႈႁႃႉၼႆလႄႈ ႁႂ်ႈၸႅင်ႈလိူဝ်ၼၼ်ႉၵေႃႈမီးၶႃႈၼေႃႈ။ ၵူၺ်းၵႃႈ ၵၢင်ၵေႃႈၵႃႈယႂ်ႇၶႃႈ။ ပေႃးဝႃႈမၼ်းတူဝ်ငိုၼ်းၸႅင်ႈၸႅင်ႈၼႆၶႃႈၼႃႇ ၵႃႈငိုၼ်းၵၢင်ၵေႃႈၵႃႈယႂ်ႇ မိူၼ်ၼင်ႇၶႃႈၶၢႆၼၼ်ႉၼႃႇ။ ပေႃးၸိူင်ႉၼႆၵေႃႈ ပေႃးၸိူင်ႉဢၼ်တီႈၸႂ်ႉၵၼ်ၼႆၵေႃႈ ၵႃႈၶၼ်တေဢမ်ႇပေႃးယႂ်ႇ။ တႄႇဝႃႈ ပေႃးဝႃႈၶႅမ်ႉၶႅမ်ႉၼႆၵေႃႈ ၵႃႈၶၼ်ၵေႃႈယႂ်ႇၶိုၼ်ႈ ယႂ်ႇၶိုၼ်ႈၶႃႈ။ ႁဝ်းၵႂႃႇသိုဝ်ႉမၢႆၽူင်းၼႆၵေႃႈ မိူၼ်ႁဝ်းၵႂႃႇသိုဝ်ႉၵႃးၼၼ်ႉၼႃႇ ၼႃႇ မိူၼ်ႁဝ်းၵႂႃႇသိုဝ်ႉၵႃး။ ဢေႃႈၶႃႈ မႂ်ႇသုင်ၶႃႈ။ ဢၼ်ၼႆႉပဵၼ်ပိူဝ်းၸဝ်ႈၶႃႈ။ ဢေႃႈ ပိူဝ်းမိူင်းလီၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈၼႆႉတူၺ်းဢၼ်ၼၼ်ႉယူႇၶႃႈ တူၺ်းလူင်ယူႇၼႃႇၶႃႈ။ တူၺ်းယူႇၶႃႈ တူၺ်းယူႇၶႃႈ။ ဢေႃႈၶႃႈ ၵိူတ်ႇဝၼ်းသုၵ်းၶႃႈ ဢႃႇယု 27 ပီၶႃႈ ဢသၢၵ်ႈ 27 ပီၶႃႈ။ ဝၼ်း ဢႃႇယုၵႃႈၵေႃႈ ဢမ်ႇၵႆ 27 ၼေႃႈ။ ဢေႃႈ 27 ၶႃႈ။ 27 လႄႈၵေႃႈ ဝၼ်းသုၵ်း ၵူတ်းသျႄးပၼ်လုင်းသြႃႇၵမ်းၼႃႇ။ ဢေႃႈ သျႄး ၵူတ်းသျႄးပၼ်မိူၼ်ၵၼ် ၵူတ်းသျႄးဝၼ်းၼၼ်ႉၵေႃႈ မီးၵူၼ်းထူဝ်း ၵူတ်းသျႄးၼေႃႈ။ ဢေႃႈၶႃႈ ၵူတ်းသျႄးၵေႃႈ ၸူမ်းၶႃႈၼႃႇ။ 8 3 24 မီး 3 ၵိူတ်ႇဝၼ်းသုၵ်းၶႃႈၼေႃႈ။ ၼိုင်ႈ သွင် သၢမ် ပီၼႆႉၼႆႉ ၵျူဝ်ႇလီၼႃႇ ၵျူဝ်ႇလီတႄႉတႄႉၶႃႈၼႃႇ။ ဢေႃႈၶႃႈ ပီၼႆႉ ၵျူဝ်ႇလီ တေလႆႈလူတ်ႉယူၼ်းၼေႃႈ ပီၼႆႉ လႆႈၼႆ လူတ်ႉယူၼ်း။ ဢေႃႈ လႆႈၶႃႈ ၵမ်ႇလင်တေသိုဝ်ႉၶႃႈ။ ၼၼ်ႉၼႃႇ ပီၼႆႉ လႆႈလူတ်ႉယူၼ်းၼေႃႈၼႃႇ။ ဢေႃႈၶႃႈ ယိၼ်းလီၸူမ်း။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ လႆႈလူတ်ႉယူၼ်းၵေႃႈ လႆႈၵႃးၶႃႈ။ ၵႂၢမ်းၼႆႉၶဝ်ဝႃႈ ၵႂၢမ်းမိူင်းၼႆႉၶဝ်ဝႃႈ လူတ်ႉယူၼ်းၼႆၶႃႈ ပေႃႈမႄႈပီႈၼွင်ႉၶဝ်။ ၵႂၢမ်းမိူင်းတႆး ပိူၼ်ႈႁွင်ႉဝႃႈ ၵႃးၼႃႇ။ ၵႃးလူင်ၼႆႉ ၵႂၢမ်းမိူင်းၼႆႉ ၶဝ်ႁွင်ႉလူတ်ႉယူၼ်းၶဝ်ဝႃႈ။ ပေႃးဝႃႈ ဢၼ်လူတ်ႉၶိူင်ႈၼႆႉ ၵူၼ်းတႆးႁွင်ႉဝႃႈ သၢင်ႇၵႄႇ မေႃႇတေႃႇသၢင်ႇၵႄႇၼႆႉ။ ၵူၼ်းမိူင်းၼႆႉ သမ်ႉဝႃႈ လူတ်ႉၶိူင်ႈၼႆၶဝ်ဝႃႈ။ လူတ်ႉမိူၼ်ၵၼ်ၼႃႇ။ ဢၼ်ၶီႇၵေႃႉလဵဝ်ၼႆႉ ႁွင်ႉလူတ်ႉၶိူင်ႈ၊ ဢၼ်ၶီႇၼမ်ၼမ်ၼႆႉ ႁွင်ႉဝႃႈ လူတ်ႉယူၼ်းၼႆၶႃႈ ၵႂၢမ်းမိူင်းၼႆႉၶႃႈၼႃႇ။ ပေႃးဝႃႈ ပီႈၼွင်ႉမိူင်းတႆးႁဝ်း ထွမ်ႇလႆႈ တေဝႃႈ သြႃႇမိူင်းလီ မၼ်းဝႃႈႁင်ဢႃႈ လူတ်ႉယူၼ်းၼေႃႈ ၼႆၼႆႉၼေႃႈ။ လူတ်ႉယူၼ်းၼႆႉ ပွင်ႇဝႃႈ ၵႃးၼၼ်ႉၶႃႈၼေႃႈ။ ဝႃႈၵႂၢမ်းတႆးႁဝ်းတေဝႃႈ ၵႃးၼႆႉ ပီၼႆႉတေလႆႈၵႃး တေလႆႈသိုဝ်ႉၵႃးၼႆႉ ၵႂၢမ်းမိူင်းၼႆႉသမ်ႉဝႃႈ တေလႆႈရူတ်ႉယူၼ်းဢိူဝ်ႈ ၼႆၼၼ်ႉၼႃႇၼေႃႈ။ ၵႂၢမ်းမိူင်းလႂ်မိူင်းၼၼ်ႉၶႃႈ ပေႃႈမႄႈပီႈၼွင်ႉႁဝ်းၶႃႈ။ ၵူတ်းသျႄးယဝ်ႉၶႃႈ။ ၶႅမ်ႉၶႃႈဢေႃႈ။ 4224 ၶႅမ်ႉတႄႉတႄႉၶႃႈ ၶႅမ်ႉတႄႉတႄႉၶႃႈ။ ၶွပ်ႈၸႂ်ၶႃႈ တီႈၵူတ်းသျႄးပၼ်ၶႃႈၼေႃႈ ယိၼ်းၸူမ်းၶႃႈ။ ယဝ်ႉၵေႃႈ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ ၶႃႈ လႆႈထၢမ်တူၺ်းၶႃႈ ၵိူတ်ႇပီသင်ၶႃႈ။ ဢေႃႈ ၵိူတ်ႇပီ 1300 ၵႃႈၶႃႈ။ ၶႃႈ။ 1900။ 45 ၶႃႈ။ ၵေႃႈလၢတ်ႈထႅင်ႈၵမ်း။ 45 ၶႃႈ။ 1345 ၼေႃႈ။ ဢေႃႈ 1345 ၵိူတ်ႇပီ ပဵၼ်ၵူၼ်းလုၵ်ႉဝၼ်းပုတ်ႉ ဢူဝ်ႈၶႃႈ ၵိူတ်ႇပီမူၶႃႈ ၵိူတ်ႇပီမူ ပဵၼ်ထၢတ်ႈၼမ်ႉၶႃႈၼႃႇ။ ဢေႃႈၶႃႈ တင်ႈတႄႇမီးငိုၼ်းၽွင်ႈၶႃႈ။ မီး 5 မီး 6 ဢသၢၵ်ႈလႆႈ 26 ၶႃႈ။ ဢေႃႈ ၵမ်းၼႆႉ မီးတူဝ် 7 မီးတူဝ် 7 မီးတူဝ် 8 36 ၶႃႈဢေႃႈ။ ဢေႃႈ 36 ၶႃႈ။ 36 ဢေႃႈၶႃႈ။ သိတ်ႉလႄႈ လႄႈ တူင်ႇသၼိတ်ႉ ၵိူတ်ႇ 4 ၵိူတ်ႇဝၼ်းပုတ်ႉထႁူးၼေႃႈ။ ဢေႃႈၶႃႈ။ 1 2 3 4 ပီၼႆႉ လူဝ်ႇလႆႈပွႆႇပႃယဵၼ်ႇ တဵၵ်းၶမ်းၽြႃး ၸိူဝ်းၼႆႉ ပေႃးၶႂ်ႈမီးငိုၼ်း။ ဢေႃႈၶႃႈ။ ႁဵတ်းၶဝ်ႈယႃႇၵူႉၵႂႃႇလူႇ ယဝ်ႉၵေႃႈ ပွႆႇပႃယဵၼ်ႇ ယဝ်ႉၵေႃႈ တဵၵ်းၶမ်းၽြႃး၊ ၶမ်းၽြႃးၵေႃႈ တဵၵ်းတီႈႁိူၼ်းသူယူႇၼၼ်ႉၼႃႇ ၼႃႇ။ ဢေႃႈၶႃႈ။ ပေႃးႁဵတ်းၸိူင်ႉၼၼ်တႄႉ မီးငိုၼ်းၶႃႈ။ ဢေႃႈၶႃႈ လႄႈၵေႃႈ ၶႂ်ႈလႆႈပိူဝ်းမႂ်ႇၶႃႈ။ ဢေႃႈ ၶႂ်ႈဢဝ်ပိူဝ်းယဵၼ်ႇၽွင်ႈၶႃႈ။ ပိူဝ်းမႂ်ႇၶႃႈ။ တေၵႂႃႇသိုဝ်ႉၵႃႈလႂ်ၶႃႈ၊ သိုဝ်ႉႁင်းၵူၺ်းႁႃႉ။ ဢေႃႈ သိုဝ်ႉႁင်းၵူၺ်းၶႃႈ။ မႃးသိုဝ်ႉတီႈပေႃႈသြႃႇမိူင်းလီၼႆႉ၊ ပေႃႈသြႃႇမိူင်းလီၶဝ် ၸိၼ်းသႄႇၶဝ်ၼႆႉ ၶၢႆၶႃႈ ဢၼ်ၶႅမ်ႉၶႅမ်ႉ။ ဢေႃႈ တေႁဵတ်းၶႃႈ ၶႂ်ႈယူႇၵုင်းထဵပ်ႈဢေႃႈ။ ဢေႃႈ ယူႇၵုင်းထဵပ်ႈ ၶဝ်ၵေႃႈသူင်ႇပၢႆသၼီးပၼ်လႆႈၶႃႈဢေႃႈ။ ဢေႃႈ ပေႃးသိုဝ်ႉဢၼ် ၶႃႈ ပေႃးသိုဝ်ႉၵေႃႈ သိုဝ်ႉဢၼ်ၶႅမ်ႉၶႅမ်ႉၵမ်းလဵဝ် ၼိုင်ႈဢၼ်ၼႆႉ 2000 ၶႃႈ။ 2000။ ဢေႃႈၶႃႈ။ ဢေႃႈ ဢၼ်ၼၼ်ႉၶႃႈ။ ဢေႃႈ ဢေႃႈ။ ၸဵၼ်ႇၸႃႇတူၺ်းၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၸဵၼ်ႇၸႃႇတူၺ်း ပေႃးၶႂ်ႈလႆႈၵေႃႈ။ မႂ်ႇသုင်ၶႃႈ။ တေလႆႈပွႆႇပႃၼႃႇၶႃႈ။ ပွႆႇပႃႁေ တဵၵ်းၶမ်းၽြႃးႁေ ႁဵတ်းၶဝ်ႈယႃႇၵူႉလူႇႁေ ၼႆၵေႃႈလီၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ။ ယိၼ်းၸူမ်းၶႃႈ။ မိူဝ်ႈၵႆႈ ပေႃႈမႄႈပီႈၼွင်ႉ သျႄးၵႂႃႇ တူၺ်းၼႃႇၶႃႈ တေတူၺ်းပၼ်ၼႃႇ မိူဝ်ႈၵႆႈၶႃႈၵေႃႈ ဢၢၼ်ႇယဝ်ႉ။ ယိၼ်းၸူမ်းၶႃႈ တီႈသျႄးပၼ်ၶႃႈၼေႃႈ။ ၵူတ်းသျႄးပၼ်ၼႃႇ ပေႃးၵူတ်းသျႄးၵေႃႈ ထၢမ်လႆႈၶႃႈ။ ဢၼ်ၼႆႉၶႃႈ ၵူတ်းသျႄးယဝ်ႉၶႃႈ 094 လႄႈၵေႃႈ 8966849 လႄႈၵေႃႈ 099247 ၶႅမ်ႉၶႃႈဢေႃႈ ပေႃႈမႄႈပီႈၼွင်ႉၶဝ် ၶႅမ်ႉမူတ်းတင်းသွင်ၶႃႈ ၸႂ်ႉလႆႈတင်းသွင်။ ၵူၺ်းၵႃႈ ဢၼ်ထီႉသွင်ၼႆႉ ၶႅမ်ႉလိူဝ်ၵႂႃႇၼေႃႈ။ ပေႃးဝႃႈ လူဝ်ႇလၢတ်ႈလွင်ႈၵၢၼ်ငိုၼ်းၼႆႉ ဢဝ်ဢၼ်ထီႉသွင်ၼႆႉ လၢတ်ႈၶႃႈၼႃႇ တေလႆႈငိုၼ်း ႁႃငိုၼ်း လွင်ႈၵႃႉလွင်ႈၶၢႆ လွင်ႈႁႃငိုၼ်း ဢၼ်ထီႉသွင်ၼႆႉ ၶႅမ်ႉၶႃႈဢေႃႈၼေႃႈ။ ဢၼ်ထီႉသွင်ၼႆႉတႄႉ လႆႈဝႆးၶႃႈ လႆႈငိုၼ်း ပေႃးလႆႈၵေႃႈ လႆႈၼမ်ၸွမ်း လႆႈၵေႃႈ လႆႈဝႆးၼႃႇ။ ဢဝ်ဢၼ်ထီႉသွင်ၶႃႈ။ မဵတ်ႉတႃႇၵေႃႈပႃး တူဝ်ငိုၼ်းၵေႃႈမီးၶႃႈ ဢၼ်ၼႆႉ။ သျႄးယဝ်ႉၶႃႈ။ ၼႆႉၵေႃႈ 094 ၸိုဝ်ႈဝႃႈ ၸၢႆးၶိူဝ်းလၢဝ်ၼႃႇၶႃႈ ၼႃႇ ၸၢႆးၶိူဝ်းလၢဝ် သျႄးယဝ်ႉၶႃႈ။ 0942836791 ဢၼ်ၼႆႉမီး 67 မၢႆၽူင်းၸၢႆးၶိူဝ်းလၢဝ်ၼႆႉ လႅၵ်ႈမႂ်ႇၼႃႇ။ ပိူၼ်ႈၸႂ်ႉ 67 ၼႆႉ 67 ၼႆႉ ပိူၼ်ႈၸႂ်ႉ 67 76 18 81 12 21 13 31 ဢဝ်ဝႄႈၶႃႈၼႃႇ ၸၢႆးၶိူဝ်းလၢဝ်။ ၵေႃႈ ၵႂႃႇသိုဝ်ႉမႂ်ႇၵေႃႈ သိုဝ်ႉၶႅမ်ႉၶႅမ်ႉၼႃႇ။ သျႄးယဝ်ႉၶႃႈ။ 1685 ၶႃႈ။ ပေႃးပဵၼ် 1689 ၼႆၶႃႈ လုင်းသြႃႇဝႃႈတႄႉ ၶႅမ်ႉလိူဝ်ၵႂႃႇၼေႃႈ။ 1689 ၼႆ ၶႅမ်ႉလိူဝ် 1685 ၶႃႈ။ 85 ၼႆႉ မၼ်းပဵၼ်လွင်ႈ ပေႃးႁဝ်းႁဵတ်းသင်ၵေႃႈ မိူၼ်ၼၼ်ၶႃႈ၊ ႁဝ်းၵႂႃႇတူႉပိူၼ်ႈၼႆႉ မိူၼ်ၵူႈမဵဝ်းၶႃႈ။ ဢၼ်ၵႂၢမ်းမၢၼ်ႈဝႃႈ ၵွပ်ႉပီႇ ၼၼ်ႉၶႃႈၼေႃႈ။ ႁဵတ်းဢတူႉ ႁဵတ်းသိူဝ်ႈတူႉ ၶူဝ်းတူႉ ဢၼ်ပိူၼ်ႈႁဵတ်းမႃးတၢင်ႇမိူင်း ပေႃးႁဝ်းယိူင်ႈၼႆႉ မိူၼ်လီလီၶႃႈ 85 မၼ်းပဵၼ်ၵူၼ်းတီႈမီးလႄႇလဵမ်ႇ လွင်ႈလွၵ်းလၢႆးၶႃႈ 85 ၼႆႉ မၼ်းပဵၼ်ၵူၼ်းပၢႆးဝူၼ်ႉလႅတ်းၶႃႈ။ ၵေႃႈ ပေႃးၸိူင်ႉၼၼ်လႄႈ ပေႃးဝႃႈႁႃမႂ်ႇၼႆၵေႃႈ ဢဝ် 1689 ၼႆၶႃႈၼႃႇ ၶႅမ်ႉလိူဝ် 685 ၶႃႈ။ ၵမ်းၼႆႉၵေႃႈ ထႅင်ႈႁူဝ်မၢၼ်း ထႅင်ႈဢိတ်း ထႅင်ႈသွင်ၵေႃႉၶႃႈ ဢၼ်သျႄး ၵေႃႈ 065 ယဝ်ႉၵေႃႈ 7548391 ၼႃႇၶႃႈၼေႃႈ။ ၵေႃႈ ၸႂ်ႉလႄႈၶႃႈ ၼႃႇ ၸႂ်ႉလႄႈ။ ၵေႃႈ ထႅင်ႈၵေႃႉၶႃႈ ၽႄဝႃး ၼႃႇၶႃႈၼေႃႈ 0946506642 ၼႃႇၶႃႈ။ ဢၼ်ၼႆႉၵေႃႈ ၼႂ်းၵၢင်မီးသုၼ်ၶႃႈ ႁႃမႂ်ႇၶႃႈၼေႃႈ။ ၵူတ်းသျႄးထႅင်ႈဢိတ်းၶႃႈ တွၼ်ႈပၼ်ထႅင်ႈဢိတ်း 0992954716။ ၵေႃႉၼႆႉၼႆႉ မီးငိုၼ်းၵဵပ်းလီၵႄႈ ပေႃး 16 ယူႇတၢင်းငဝ်းႁိုဝ်ၼႆလႄႈ ငိုၼ်းၵဵပ်းငိုၼ်းလႆႈလီၶႃႈ 1661 ၼႆႉၼႃႇ ပိူၼ်ႈဝႃႈႁဝ်းၶီႈထီႇၼၼ်ႉၼႃႇၼေႃႈ။ ၶႂ်ႈၸၢႆႇၶႃႈ ၶႅမ်ႉမူတ်းၶႃႈ ဢၼ်ၼႆႉပၢင် ဢေႃႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မိူဝ်ႈၽုၵ်ႈဝၼ်းမႂ်ႇ မႃးႁူပ်ႉၵၼ် ယၢမ်းတင်ႈတႄႇ 8 မူင်း မႃးထိုင်တေႃႈလဵဝ်ၼႆႉၶႃႈ ႁဝ်းၶႃႈတေၶတ်းၸႂ်မႃးဢုပ်ႇမႃးလၢတ်ႈ ပေႃႈမႄႈပီႈၼွင်ႉၶဝ် လၢတ်ႈတေႃႇၵၼ် ႁဵတ်းၵေႃႉၵၼ် လၢႆးၵၢၼ်ၸိၼ်းသႄႇ တေမႃးဢုပ်ႇမႃးလၢတ်ႈ လွင်ႈပၼ်တၢင်းႁူႉ ယဝ်ႉၵေႃႈ ၶႃႈႁဝ်း သြႃႇၶူးမိူင်းလီၵေႃႈ တေမႃးတူၺ်းပေႇတၢင်ႇၵႃႇလႃးပၼ် တူၺ်းမၢႆၽူင်း တူၺ်းၼမ်ႇပၢတ်ႈၽူင်း တူၺ်းပိူဝ်းထူဝ်းရသပ်း ပၼ်ပေႃႈမႄႈပီႈၼွင်ႉၶဝ်ၶႃႈ မႃးပၼ်ဢဵၼ်ပၼ်ႁႅင်းၵၼ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ႁဝ်းၶႃႈပႆႇလၢတ်ႈယဝ်ႉၵေႃႈ မိူဝ်ႈၽုၵ်ႈမႃးႁူပ်ႉၵၼ်ထႅင်ႈၶႃႈ။ ယဝ်ႉ ပေႃးၶႂ်ႈလႆႈဢၼ်ၸိၼ်းသႄႇမႃးလၢတ်ႈမိူဝ်ႈၵႆႈၼၼ်ႉ ၶူင်းၽႆးႁႅင်းၵေႃႈ ၶူတ်ႉသဵတ်ႉထီႇလုၼ်ႈသွင် ၶူင်းၽႆးၶူတ်ႉသဵတ်ႉထီႇ ၵႂၢမ်းတႆးႁဝ်းၶႃႈလႆႈ ပေႃးမီး ပဵၼ်ၵူၼ်းမီးယူႇ ပဵၼ်ၵူၼ်းမီးယူႇ ပဵၼ်သထေးၼႆၶႃႈဝႃႈ ဢၼ်ၼႆႉ သဵပ်ႇၽႆးၶႃႈ။ သဵပ်ႇၽႆး ဢႃႇ သဵပ်ႇၽႆး သဵပ်ႇၽႆးဝႆႉၶႃႈၼေႃႈ။ ဢၼ်ၼႆႉၶႃႈဝႃႈ မဵဝ်းၼႆႉ ဢူဝ်ႈ ၼၵ်းၸႃႉၶႃႈ ၼႆႉၶႃႈ ၼွင်ႉႁၼ် ႁၼ်ၼေႃႈ။ ဢၼ်ၼႆႉၶႃႈ မုၼ် မုၼ် ၼႆႉ ၼႆႉၶႃႈ ၶူတ်ႉသဵတ်ႉထီႇလုၼ်ႈသွင်။ ဢေႃႈ ၼႆႉၶႃႈ ပဵၼ်သထေးလူင် ၼႆႉၶႃႈ ပဵၼ်သထေးၶႃႈဝႃႈ ပဵၼ်ၵူၼ်းမီးၶႃႈဝႃႈ ၼႂ်းၶွင်ၸိၼ်းသႄႇ ပေႃႈမႄႈပီႈၼွင်ႉၶဝ် ပေႃးသူၼ်ၸႂ် ပေႃးၶႂ်ႈလႆႈၼႃႇ ၵပ်းသိုပ်ႇမႃးၶႃႈၼေႃႈ တီႈၵိၼ် ဢၼ်ၼႆႉပဵၼ်ၶွင်ၸိၼ်းသႄႇၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ၵပ်းသိုပ်ႇမႃးတီႈပိူဝ်းထူဝ်းၸိၼ်းသႄႇ ၶႃႈ ဢဝ်ဝႆႉၼၵ်းၼႃႇ ဢဝ်ပဵၼ်မၢၵ်ႇႁိၼ်ၼၼ်ႉၼႆႉ ၵိူဝ်ၶႃႈ။ ဢူဝ်ႈ ဢူဝ်ႈ ဢူဝ်ႇၶေႇ ဢူဝ်ႈ ၼၵ်းၸႃႉ ၶွင်လီၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။